မိူဝ်ႈဝႃးၵေႃႈ မႅၼ်ႈသႂ်ႇဝၼ်းထီႉ 7 ၼေႃႈ၊ ဝၼ်းထီႉ 7 ပဵၼ်ဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈၶူပ်ႇၼႃႇ 77 ပီၼႃႇ ၾႅတ်ႇတရႄႇၼႃႇ ပီ 2024 ၼႆႉ မိူဝ်ႈဝႃးမႅၼ်ႈသႂ်ႇဝၼ်းၸိူဝ်ႉၸၢတ်ႈၸိုင်ႈတႆး ပဵၼ်ဝၼ်းဢၼ်ၸဝ်ႈၾႃႉၸဵတ်းမိူင်းႁႄ ယဝ်ႉၵေႃႈ ၵူၼ်းမိူင်းတႆး ၵူၼ်းမိူင်းၼႃႇ ၸဵတ်းၵေႃႉ လႆႈဢုပ်ႇဢူဝ်းတင်းဢင်းၵိတ်ႉ တႃႇတေယွၼ်းဢဝ်ၾႅတ်ႇတရႄႇ တႃႇတေယွၼ်းၼႃႇ ႁႂ်ႈပေႃးပဵၼ်တီႈမၢႆတွင်း ႁႂ်ႈပေႃးပဵၼ်တီႈဢုပ်ႉပိူင်ႇၼႃႇ လွတ်ႈလႅဝ်းၵွၼ်းၶေႃတူဝ်ၸဝ်ႈၵဝ်ႇလႆႈၼၼ်ႉၼႆလႄႈ ၶႃႈၶႂ်ႈယွၼ်းဢဝ်တူင်ႉ ယွၼ်းမႃးဢုပ်ႇလၢတ်ႈ ႁႂ်ႈပီႈၼွင်ႉၶဝ်ပေႃးလႆႈႁူႉဝႃႈ ၵၢၼ်ပဵၼ်တႆးၼႆႉ ဢမ်ႇငၢႆႈၼႆၶႃႈၼႃႇ။ လိူဝ်သေပဵၼ်တႆးယဝ်ႉလႄႈ ႁႂ်ႈႁူႉပိုၼ်းတႆး ႁႂ်ႈႁၵ်ႉတႆး ႁႂ်ႈပေႃးၸူႉတုမ်တႆးလႆႈ ယဝ်ႉၵေႃႈၸွႆႈလွင်ႈပၢႆးယူႇလီတႆးလႆႈၼၼ်ႉ ဢမ်ႇၸႂ်ႈၶႃႈႁဝ်းၶၢင်ႈတူဝ်ၸဝ်ႈၵဝ်ႇၶႃႈၼေႃႈ။ ၶႃႈႁဝ်းၶႂ်ႈလၢတ်ႈၼႄ ႁႂ်ႈပီႈၼွင်ႉၶဝ်ပေႃးလႆႈႁူႉဝႃႈ တႆးႁဝ်းၵတ်ႉၶႅၼ်ႇ တႆးႁဝ်းမီးဝၼ်းၸိူဝ်ႉၸၢတ်ႈၸိုင်ႈတႆး တႆးႁဝ်းမီးၵၢၼ်ဢုပ်ႇဢူဝ်း ၸဝ်ႈၾႃႉၸဵတ်းမိူင်းၼၼ်ႉၼႃႇ တႃႇမႃးၶွတ်ႇယွတ်ႈၶွတ်ႇၽွတ်ႈ ႁႂ်ႈပေႃးၸူႉတုမ်လႄႈ ပဵၼ်ၶိူဝ်းလဵဝ် ပဵၼ်ဢၼ်လဵဝ်တႆး ဢၼ်ဝႃႈၼၼ်ႉၶႃႈ ပီႈၼွင်ႉၶႃႈၼႃႇ။ မိူဝ်ႈဝႃးၵေႃႈပူၼ်ႉမႃးယဝ်ႉၼႆလႄႈ မိူဝ်ႈၼႆႉၶႃႈႁဝ်းၼေႃႈ ဢေႇယႃႇတႆးလုင်းၶမ်းမၢဝ်း ၶႂ်ႈမႃးတူင်ႉတၵ်ႉၼႃႇ ယိၼ်းၸူမ်း ၶွပ်ႈၸႂ်ထိုင် ၽူႈပၼ်ဢဵၼ်ပၼ်ႁႅင်းၼႃႇ ဢၼ်ဝႆႉၶၼ်ယႂ်ႇ ဢၼ်မီးၼမ်ႉၸႂ် ၵိၼ်ယႃတႆး ႁႂ်ႈႁႅင်းၸႂ်ၼႃႇ ၵူၼ်းဢၼ်ႁဵတ်းဢေႇယႃႇတႆး ၵူႈၵေႃႉ ၵူႈမိၵ်ႈ ၵူႈသႅၼ်းၼၼ်ႉၼႆၶႃႈၼႃႇ ႁႂ်ႈပေႃးၶိုၼ်ႈယႂ်ႇတူဝ်းတွၼ်း။ မိူဝ်ႈတၢင်းၶႃႈတေယွၼ်းလၢတ်ႈဝႃႈ ၵူၼ်းႁဝ်းလိူဝ်သေႁဝ်းႁူႉၸိူဝ်ႉႁူႉၸၢတ်ႈၼႃႇ ယူႇတီႈလႂ်သေၼႆ မိူၼ်ၸိူင်ႉႁဝ်းယူႇမိူင်းထႆးသေတႃႉၼႆၵေႃႈၼႃႇ ပိူၼ်ႈၵေႃႈယင်းမီးမဵတ်ႉတႃႇၼႃႇ လွင်ႈပၢႆးယူႇလီၼႃႇ ၵူၼ်းဢၼ်ႁဝ်းပၢႆႈမႃးယူႇၸွမ်းပိူၼ်ႈၼႃႇ ၸွမ်းၼႄႇၸၢပ်ႈၼႃႇ မႃးႁဵတ်းၼႃႈၵၢၼ်သေၵေႃႈလီၼႃႇ ပိူၼ်ႈၵေႃႈယင်းႁႂ်ႈ မိူၼ်ၸိူင်ႉမီးဝတ်းမဵဝ်းၼိုင်ႈလႄႈမဵဝ်းၼိုင်ႈ ပဵၼ်ၵူၼ်းၸၼ်ႉထၢၼ်ႈသွင် ၼႂ်းမိူင်းၸိုင်ႈထႆးၼၼ်ႉၼႆၵေႃႈ ပိူၼ်ႈယင်းႁႂ်ႈသိတ်ႉထိၼႃႇ ၼႂ်းၵၢၼ်ၶဝ်ႈၵႂႃႇႁၵ်ႉသႃတူဝ်ယႃ ၼႂ်းႁူင်းယႃၼၼ်ႉၼႆၵေႃႈ ဢၼ်ၼႆႉၵေႃႈပဵၼ်လွင်ႈၽဵင်ႇပဵင်းၼႃႇ။ ၵွပ်ႈၼၼ်လႄႈ တႆးႁဝ်းဢၼ်မီးဢေႇယႃႇလီ တႆးႁဝ်းဢၼ်မီးဝၼ်းၸိူဝ်ႉၸၢတ်ႈၸိုင်ႈတႆးၼၼ်ႉၼႆၵေႃႈ ယႃႇပေလူင်လိုမ်းတူဝ်ၸဝ်ႈၵဝ်ႇ။ ၵွပ်ႈၼၼ်လႄႈ ပီႈၼွင်ႉတႆးႁဝ်းမီးတၢင်းၵတ်ႉၶႅၼ်ႇၼမ်ၼႃႇ မၢင်ၵေႃႉၵေႃႈႁဵတ်းၵၢၼ်ၶိုၼ်ႈယႂ်ႇတူဝ်းတွၼ်း ၵူၺ်းၼႃႇဝႃႈ ပၢႆးဢမ်ႇယူႇလီၼႆႉ မၼ်းဢမ်ႇမႅင်ႇၽႂ်လႆႈၶႃႈၼႃႇ မၼ်းဢမ်ႇၸွႆႈၽႂ်လႆႈၶႃႈ။ ၵွပ်ႈၼၼ်လႄႈ ၶႃႈႁဝ်းဢေႇယႃႇတႆးလုင်းၶမ်းမၢဝ်းၼႆႉ ၶႂ်ႈၽၢၵ်ႇပီႈၼွင်ႉၶဝ်ယၢမ်းၼႆႉ ယူႇတီႈႁဵတ်းၵၢၼ်ၵေႃႈလီ ၼိူဝ်သဵၼ်ႈတၢင်းၵေႃႈလီ ၼင်ႈၼႂ်းၵႃးယူႇၵေႃႈလီ ၶဝ်ႈမႃးယဝ်ႉၼႆ တူင်ႉတၵ်ႉဢုပ်ႇဢူဝ်းၵၼ်ၶႃႈၼေႃႈ တူင်ႉတၵ်ႉဢုပ်ႇဢူဝ်းၵၼ်ၶႃႈ။ ၶႃႈမိူဝ်ႈၼႆႉ တေဢဝ်မႃးတၢင်ႇၼႄလွင်ႈ ၵၢၼ်ၵိၼ်ၼႆႉ မၼ်းပဵၼ်လမ်ႇလွင်ႈယႂ်ႇၼႃႇ။ ၵူၼ်းတီႈႁဵတ်းၵၢၼ်ၵေႃႈလႆႈၵိၼ် ပဵၼ်ၸဝ်ႈၵေႃႈၵိၼ် ပဵၼ်ၸၢင်းၵေႃႈၵိၼ် ပဵၼ်ၶုၼ်ႁေႃၶမ်းၵေႃႈလူဝ်ႇလႆႈၵိၼ်ၼႃႇ။ ပဵၼ်ၽႂ်ၵေႃႈလီၼႃႇ ဢမ်ႇဝႃႈမၢၼ်ႈ ဢမ်ႇဝႃႈၶိူဝ်း ႁၢင်ႈမီးပၢင်တိုၵ်းပၢင်ဢမ်ႇတိုၵ်းၼႆၵေႃႈ တိုၼ်းတေလႆႈၵိၼ်ၶႃႈ။ ၵွပ်ႈဝႃႈသင်လႃႇ လွင်ႈၵိၼ်ၼႆႉ မၼ်းပဵၼ်လွင်ႈဢၼ်ႁဵတ်းႁႂ်ႈတူဝ်ၸႂ်ၵူၼ်းၵေႃႉၼိုင်ႈၼႆႉ ပေႃးယူႇလႆႈၼႃႇ ယူႇလႆႈၼႃႇ ပဵၼ်ၵူၼ်း ႁႂ်ႈပေႃးၼိူဝ်ႉၼင်ၼုမ်ႇ ႁႂ်ႈပေႃးယူႇလီ မီးမႃႇမီးႁႅင်း ဢၼ်ဝႃႈၼၼ်ႉ မၼ်းတေလႆႈလွင်ႈၵိၼ်ၵူၺ်းၶႃႈ။ ၵွပ်ႈၼၼ်လႄႈ ပေႃးဝႃႈႁဝ်းၵိၼ်ယဝ်ႉၼႆ သမ်ႉႁဵတ်းႁႂ်ႈပဵၼ်ယေႃးၵႃႇ၊ ပေႃးဝႃႈႁဝ်းဢမ်ႇၵိၼ် ၵေႃႈသမ်ႉမီးယေႃးၵႃႇ။ ဢၼ်ၼႆႉၵေႃႈၼႃႇ ပိူၼ်ႈဝႃႈ မေႃၵိၼ်ၵေႃႈပဵၼ်ယႃ ပေႃးမေႃယမ်ၵေႃႈၵတ်းၼႆၶႃႈၼႃႇ၊ ပေႃးမေႃယမ်ၵေႃႈမေႃၵတ်းၼႃႇ၊ ပေႃးယုမ်ႇၵေႃႈယမ် ပေႃးယမ်ၵေႃႈၵတ်း ဢၼ်ဝႃႈၼၼ်ႉ ပွင်ႇဝႃႈႁိုဝ်ၼႆၶႃႈ ပီႈၼွင်ႉၶႃႈ။ မိူဝ်ႈၼႆႉ ၶႃႈႁဝ်းၶႂ်ႈၼႃႇ ဢဝ်ပၢႆးယူႇလီမႃးၽၢၵ်ႇတွၼ်ႈပီႈၼွင်ႉၶဝ်ၼႃႇ သွင်လွင်ႈၼႆၶႃႈၼႃႇ။ ၼိုင်ႈ ၵိၼ်ယဝ်ႉလႄႈ ႁဝ်းၵႂႃႇၺႃးသႂ်ႇ ၽၵ်းယိူဝ်ႈၼၢင်းၶဵဝ်ၼႃႇ ဢၼ်မၼ်းမီးၵွင်ႉ မၼ်းမီးယႄႈမီးယႃၼႃႇ ႁဵတ်းႁႂ်ႈၵိၼ်ယဝ်ႉလႄႈ လူႉတွင်ႉ တွင်ႉဢိဝ်ႈ တွင်ႉၵႅၼ်ႇ တွင်ႉသဵပ်ႇ တွင်ႉ ပိူၼ်ႈႁွင်ႉဝႃႈ တွင်ႉဢိဝ်ႈ တွင်ႉသဵပ်ႇ တွင်ႉၵႅၼ်ႇၼၼ်ႉၼႆၶႃႈၼႃႇ။ ဢၼ်ၼႆႉ ႁဝ်းတေႁဵတ်းႁိုဝ်ၶႃႈလႃႇၼႃႇ။ မိူၼ်ၸိူင်ႉပူၼ်ႉမႃး လိူၼ်ပူၼ်ႉမႃး ၶႃႈႁဝ်းၺႃးသႂ်ႇတူဝ်ထူပ်းၼွင်ႉသၢဝ်ၶႃႈႁဝ်းၼႆၶႃႈၼေႃႈ။ မိူဝ်ႈၵၢင်ၶမ်ႈၼႆႉ ၵိၼ်ပႃ မဵင်ႈပႃၽဝ်ၼၼ်ႉၶႃႈၼႃႇ။ ၵိၼ်ယဝ်ႉၵေႃႈ ပေႃးလိုၵ်ႉမႃး 3 ၼႃႇရီႇမႃးၼႆႉ မီးတၢင်းၸဵပ်းတွင်ႉၶိုၼ်ႈၼႃႇ ၵိဝ်ႈ ယဝ်ႉၵေႃႈ လမ်းသႆႈၼႆႉ မိူၼ်တေပုတ်းတေၶၢတ်ႇယဝ်ႉၶႃႈ ပီႈၼွင်ႉၶႃႈ။ ၵွပ်ႈၼၼ်လႄႈ ႁဝ်းတေဢွၼ်မိူဝ်းႁႃသြႃႇဝုၼ်ႇၵေႃႈ မၼ်းတေၺႃးမေႃဢွၼ်ႇၵူၺ်းၶႃႈၼႃႇ၊ မေႃယႂ်ႇပိူၼ်ႈၵေႃႈ ပိၵ်ႉႁိူၼ်းမူတ်း ဢမ်ႇမီးၽႂ်ယူႇတီႈႁူင်းယႃၼႃႇ။ ၵွပ်ႈၼၼ်လႄႈ ႁဝ်းၵေႃႈႁဵတ်းဢေႇယႃႇတႆးၼႆၶႃႈၼႃႇ။ ဢၼ်ၼႆႉၵေႃႈ တၢင်ႇၵျေးၸူးထိုင် သြႃႇသမႃးၼႃႇ ဢူႈၶမ်းမၢဝ်းၶႃႈႁဝ်းၼႆႉ ၵေႃႈၼႆၶႃႈၼႃႇ။ လႆႈဢဝ်ဢေႇယႃႇ ဢၼ်လီ ဢၼ်ၶႅမ်ႉၼႆႉလႄႈ ႁဵတ်းဢွၵ်ႇမႃး ပုၼ်ႈတႃႇလွင်ႈ ဢဝ်ႁဵတ်းမႃးတီႈတူဝ်ထူပ်းၶႃႈၼႃႇ။ ယဝ်ႉၵေႃႈ ဢဝ်တူဝ်ထူပ်းတၢင်းႁူႉ ဢၼ်ၵၢပ်ႈလႆႈယူႇၼႂ်းထိူၼ်ႇၼႂ်းပႃႇလူင်ႁေလႄႈ ၵဵပ်းႁွမ်တွမ်ၸူႉႁေလႄႈ ဢဝ်မႃးၼႃႇ။ ၵေႃႈဝႃႈ မႃးယူႇမိူင်းဢၼ်ၶိုတ်းၵၢပ်ႈၶိုတ်းပၢၼ်ၼႆၵေႃႈ မၢင်ပွၵ်ႈပဵၼ်ယေႃးၵႃႇ ၸွမ်းၼင်ႇ တွင်ႉၵိဝ်ႈ တွင်ႉၵႅၼ်ႇၼႃႇ လူႉတွင်ႉ တွင်ႉပႆ ႁူင်းၶဝ်ႈၸဵပ်း ႁူင်းၶဝ်ႈမႆႈ ႁူင်းၶဝ်ႈလိူတ်ႇ ၵူတ်းလႆယွၼ်ႉ ၸိူဝ်းၼႆႉၼႆႉ ဢၼ်ၼႆႉ ၽိူဝ်ႇၼႆႉ ပဵၼ်ၸိူင်ႉၼႆမႃးၼႆႉ ၶႃႈႁဝ်းၵေႃႈမီးယႃလီၼႆႉ ႁဝ်းၵေႃႈႁႃၼွင်ႉသၢဝ်ၼႆႉ ၶႃႈႁဝ်းဢဝ်သႂ်ႇၼမ်ႉႁႂ်ႈပၼ်ၵိၼ်ဝႆႉ ဢၼ်ၼႆႉၵေႃႈ ၵႄႈပၼ်ႁႃလႆႈတႄႉတႄႉၶႃႈ။ ပေႃးဢမ်ႇၼၼ်ၼႆ ႁဝ်းဢမ်ႇမီးဢေႇယႃႇတႆးလုင်းၶမ်းမၢဝ်းဝႆႉ ၸဝ်ႈႁေႃၸဝ်ႈႁိူၼ်းၼႆ ႁဝ်းတေႁိုဝ်ၶႃႈ တေလႆႈၵႂႃႇႁႃမေႃ ၵႂႃႇၼွၼ်းဢႅတ်ႉမိတ်ႉ ၵႂႃႇၼွၼ်းႁူင်းယႃၼႆၵေႃႈ တေလႆႈၸၢႆႇလၢႆမိုၼ်ႇလၢႆသႅၼ်ၼႆၵူၺ်းၶႃႈ။ ၵွပ်ႈၼၼ် ၶႃႈမိူဝ်းႁွတ်ႈယဝ်ႉၵေႃႈ ဢဝ်ၼႆႉသႂ်ႇၼမ်ႉမႆႈပၼ်ၵိၼ်ၼႆၵေႃႈ ဢၼ်မၼ်းၵိဝ်ႈၵိဝ်ႈၸဵပ်းၸဵပ်းယူႇၼႂ်းပုမ်ၼၼ်ႉၼႆၵေႃႈ မၼ်းဢဝ်ပႅတ်ႈၵမ်းလဵဝ်ၶႃႈ ပီႈၼွင်ႉၶႃႈ။ ဢၼ်ၼႆႉၶႃႈၼႃႇ ဢၼ်ၼႆႉၸွႆႈလႆႈၶႃႈၼႃႇ ပၼ်ႁႃႁူင်းၶဝ်ႈၸဵပ်း ၵူတ်းလႆယွၼ်ႉၼႃႇ ၵိၼ်ယဝ်ႉလႄႈ ငႄးၵွင်ႉ ငႄးသႂ်ႇၵွင်ႉ ငႄးသႂ်ႇသၢၼ်ၽိတ်ႉၶေႇမီႇ ၸိူဝ်းၼၼ်ႉၶႃႈၼႃႇ ပီႈၼွင်ႉၶႃႈၼႃႇ။ ပေႃးဝႃႈၽႂ်မီးဝႆႉၵေႃႈလီ ယႃႇပေဝူၼ်ႉဝႃႈ ၵဝ်ဢမ်ႇပဵၼ်ႁူင်းၶဝ်ႈ ဢမ်ႇလူဝ်ႇလႆႈၵိၼ်လေႃႇ ဢီႈယႃတႆးလုင်းၶမ်းမၢဝ်းၼႆႉ ယႃႇပေလၢတ်ႈၶႃႈ။ လုၵ်ႈဢွၼ်ႇၵေႃႈလီၼႃႇ တွင်ႉပုပ်ႈတွင်ႉၵႅၼ်ႇၶိုၼ်ႈမႃးၼႆႉ ပီႈၼွင်ႉၶႃႈ ၵိၼ်လႆႈၵမ်းလဵဝ်ၶႃႈၼႃႇ ဢၼ်ၼႆႉၶႃႈၼႃႇ ၵိၼ်လႆႈၵမ်းလဵဝ် သႂ်ႇၼမ်ႉမႆႈၵိၼ်ၶႃႈ။ လိူဝ်သေၼၼ်ႉ ယင်းမီးမၢင်ၵေႃႉ မၢင်ၸဝ်ႈၼႃႇ ဢၼ်လႆႈသိုဝ်ႉမိူဝ်းၵိၼ်ၼႆႉ ၵေႃႈဝႃႈ ပဵၼ်ႁူင်းၶဝ်ႈ ႁူင်းၶဝ်ႈၼႆႉ မၼ်းႁဵတ်းႁိုဝ်လႃႇ တေလႆႈႁၢႆပုတ်းႁၢႆၶၢတ်ႇ ဝၼ်းသွင်ဝၼ်းၼႃႇၼႆ မၢင်ၵေႃႉၸၢင်ႈထၢမ်မႃးၶႃႈၼႃႇ။ ႁူင်းၶဝ်ႈဢၼ်ဝႃႈၼၼ်ႉ မၼ်းမိူၼ်သဵၼ်ႈတၢင်းၵႃးသဵၼ်ႈၼိုင်ႈၶႃႈ။ သဵၼ်ႈတၢင်းၵႃးၼၼ်ႉ မၼ်းတေမီးၵႃးပႆၼေႃႈ ၵႃးပႆၵူႈဝၼ်း ၵူႈဝၼ်း ၵူႈဝၼ်း ၵၢင်ၶမ်ႈၵၢင်ၶိုၼ်း ပႆယူႇတႃႇသေႇ 24 ၼႃႇရီႇၶႃႈၼႃႇ။ ၵွပ်ႈၼၼ်လႄႈ သဵၼ်ႈတၢင်းၼႆႉ မၼ်းတိုၼ်းတေမေႃလူႉမေႃၵွႆၶႃႈၼႃႇ။ ၵွပ်ႈဝႃႈ ၵႃးၼၼ်ႉ မၼ်းမီးဢၼ်ယႂ်ႇဢၼ်လဵၵ်ႉၼႃႇ မၼ်းမီးၵႃးလမ်းဢွၼ်ႇလမ်းယႂ်ႇၼႃႇ မၢင်ဢၼ်ၵေႃႈသႂ်ႇၶွင်ၼၵ်းၶွင်မဝ် မၢင်လမ်းၵေႃႈမီးၵူၼ်းၼင်ႈၵေႃႉသွင်ၵေႃႉ။ ၵွပ်ႈၼၼ်လႄႈ သဵၼ်ႈတၢင်းၼႆႉ မၼ်းၸၢင်ႈလူႉၸၢင်ႈၵွႆၼႆၶႃႈ ပီႈၼွင်ႉၶႃႈ။ ပေႃးဝႃႈပဵၼ်လႆႈၼႆ ပေႃးမၼ်းလူႉမၼ်းၵွႆယဝ်ႉ မၼ်းတေပဵၼ်ႁိုဝ်ၶႃႈလႃႇ မၼ်းၵေႃႈတေၼႃႇ ၵႂႃႇယၢပ်ႇမႃးယၢပ်ႇ မိူၼ်ႁဝ်း မိူၼ်ၵၼ်ၼေႃႈၶႃႈ။ လမ်းသႆႈၵူၼ်း ႁူင်းၶဝ်ႈၵူၼ်းၼႆႉ မိူၼ်ၵၼ်ၼေႃႈၶႃႈ။ ၵွပ်ႈၼၼ်လႄႈ ႁဝ်းတေလႆႈပဵၼ်သလႃႇလူင်ဢွၼ်တၢင်းၶႃႈ။ ပေႃးဝႃႈႁဝ်းၵိၼ်ၶဝ်ႈယဝ်ႉ မိၼ်ႉသလၢင်ႇဢၼ်ယူႇၼႂ်းတဝ်ႈၼႆႉၶႃႈၼႃႇ ပဵၼ်ယႃႈမိၼ်ႉသလၢင်ႇၶႃႈၼႃႇ ၼႆႉ ဢၼ်ၼႆႉမီး 100 ၵရမ်ႇၶႃႈ ပီႈၼွင်ႉၶႃႈ 100 ၵရမ်ႇၶႃႈၼႃႇ။ ၵိၼ်ႁႂ်ႈၼႆၵေႃႉလဵဝ်တႄႉ တေလႆႈမွၵ်ႈႁိမ်း 1 လိူၼ်ၶႃႈ။ သႂ်ႇၼမ်ႉမႆႈၵိၼ်။ ပေႃးဝႃႈၽႂ်ပဵၼ်ၵူတ်းလႆယွၼ်ႉ သႅပ်ႇႁူင်းၶဝ်ႈ ႁူင်းၶဝ်ႈၸဵပ်း ႁူင်းၶဝ်ႈလိူတ်ႇ ႁူင်းၶဝ်ႈမႆႈ ဢၼ်ၼႆႉသႂ်ႇၼမ်ႉႁႂ်ႈၵိၼ်ၼႆႉ ပီႈၼွင်ႉၶဝ်တိုၼ်းတေၸိုၼ်ႈ တေပၢင်ႇမႃးလဵဝ်ၶႃႈၼႃႇ။ ဢၼ်ၼႆႉၶႃႈၼႃႇ ယွၼ်းၽၢၵ်ႇဝႆႉၶႃႈ။ လိူဝ်သေၼၼ်ႉ မၢင်ၵေႃႉ တႃၽႃႈတႃၾၢင်ၼႃႇ ပဵၼ် ႁဵတ်းၵၢၼ်ၼၵ်း ႁဵတ်းၵၢၼ်ၼႃႇ ၽိတ်းလိူတ်ႈၽိတ်းလိူၼ် ႁဵတ်းမိူၼ်ၸွမ်းၼင်ႇ ၸဵပ်းၼိူဝ်ႉၸဵပ်းတူဝ် ၼွၼ်းဢမ်ႇလပ်း ၵိၼ်ၶဝ်ႈဢမ်ႇဝၢၼ် မၢင်ၵေႃႉၵေႃႈမႃးၵိၼ်ႁႂ်ႈၼႆၵေႃႈ သမ်ႉမီးတူဝ်ထူပ်း လၢတ်ႈမႃးၵေႃႈ ပႃႈၼမ်ၼႆႉ ၶဝ်တၢင်ႇၵျေးၸူး ယွၼ်းဝႆႈသႃ ၽူႈဢၼ်လႆႈၵိၼ်ၼႆႉ မီးတူဝ်ထူပ်းတႄႉ မီးတႄႉပဵၼ်တႄႉၼႃႇ ဢမ်ႇၸႂ်ႈၶႃႈႁဝ်းၵႂႃႇၸၢင်ႈႁႂ်ႈလႄႈ မႃးလၢတ်ႈမႃးဢုပ်ႇ ၶလိပ်ႉဝီႇတီႇဢူဝ်ႇ ဢၼ်ၶႃႈႁဝ်းဢဝ်တၢင်ႇဢွၵ်ႇပၼ် ဝၼ်းၼိုင်ႈ ၼိုင်ႈၶလိပ်ႉ သွင်ၶလိပ်ႉၼႃႇ တႄႇမိူဝ်ႈၶၢႆႁဵတ်းဢွၵ်ႇမႃး ယၢမ်းၼႆႉၶႃႈႁဝ်းၼႃႇ လႆႈဢဝ်တူဝ်ထူပ်း ဢၼ်မီးတႄႉပဵၼ်တႄႉၼႃႇ မၢင်ၵေႃႉၼႆႉ ၸဵပ်းၸဵပ်းမႆႈမႆႈၼႃႇ ၵႂႃႇႁႃမေႃ သဵင်ႈပဵၼ်မိုၼ်ႇၼႃႇ ၵိၼ်ယႃမႃးၵူႈမဵဝ်း ပေႃးတၼ်ပေႃးတိုၵ်းၼႃႇ တိုၵ်းၵႂႃႇၼႆႉၼႃႇ ဢမ်ႇႁူႉလႆႈၵႂႃႇလႂ် တၼ်ယဝ်ႉ မၼ်းတိုၵ်း မၼ်းတိုၵ်းၵႂႃႇၼေႃႈ မၼ်းၸၢင်ႈၵႂႃႇလႂ်ယဝ်ႉၼႆႉ မႃးငႄးသႂ်ႇဢေႇယႃႇၼႆႉ မၢင်ၵေႃႉၵေႃႈ ပေႃးလႆႈၵႂႃႇႁႃၵိၼ်ၼမ်ႉမူၼ်းဝႃႈၼႃႇ ၵႂႃႇႁႃသႃႇသမႃးၼႃႇ ဢၼ်ၸိူဝ်းပတ်းပဝ်ႇလွင်ႈၶုၼ်သႂ်ၽီသၢင် ဢၼ်ဝူၼ်ႉဝႃႈပဵၼ်တၢင်းႁဵတ်းဢၼ်လီယဝ်ႉၼႆၵေႃႈ ပေႃးၵႂႃႇၵူႈမဵဝ်းၶႃႈၼႃႇ။ ၽိူဝ်ႇၼၼ်ၼႆႉ မႃးငႄးသႂ်ႇဢေႇယႃႇတႆးလုင်းၶမ်းမၢဝ်းၼႃႇ ဢၼ်ၼႆႉပဵၼ်ဢၼ်ထၢၼ်ႈၼိုင်ႈၼႃႇ ပဵၼ်ဢၼ်ယႃလီ ပဵၼ်ဢၼ်တူဝ်ထူပ်း ပေႃးၽႂ်ပဵၼ် ၵူတ်းလႆယွၼ်ႉ ႁူဝ်ၸႂ်သတ်ႉ ထူၺ်ႈၸႂ်ယၢပ်ႇၼႃႇ ၽိတ်းလိူတ်ႈၽိတ်းလိူၼ် တႄႇမိူဝ်ႈလုၵ်ႈပေႃးလဵၵ်ႉတေႃႇႁၼ်ႉ ပေႃးယႂ်ႇ ပေႃးမီးလုၵ်ႈမီးမေးၵေႃႈၼႃႇ ၵေႃႉပဵၼ်မႄႈယင်းမီးတၢင်းပဵၼ်ယူႇ ၵမ်းပေႃးၶၢဝ်းၵတ်းမႃးၵေႃႈလီၼႃႇ ပဵၼ်ၸဵပ်းပဵၼ်ၶႆႈ ဢိတ်းဢိတ်းဢွတ်းဢွတ်းၼႆႉ ဢၼ်ၼႆႉတေၸွႆႈလႆႈၶႃႈၼေႃႈ။ ပၢင်ငိုၼ်း မႂ်ႇသုင်ၶႃႈ ၶႃႈႁွင်ႉၸွမ်းဢၼ်ၸိုဝ်ႈၶိုၼ်ႈမႃးၶႃႈၼႃႇ ပၢင်ငိုၼ်းၼႆႉၶႃႈၼႃႇ။ ဢၼ်ၼႆႉၶႂ်ႈယွၼ်းၽၢၵ်ႇတွၼ်ႈဝႆႉၼႃႇ မိူဝ်ႈလဵဝ် တူဝ်တႅၼ်းႁဝ်းၶႃႈ မီးဝႆႉဝဵင်းတၢင်ႉယၢၼ်း ဝဵင်းသီႇပေႃႉ ဝဵင်းလၢႆးၶႃႈၼႃႇ ဝဵင်းတၢင်ႉယၢၼ်း ဝဵင်းသီႇပေႃႉ ဝဵင်းလၢႆးၶႃႈ ဝဵင်းလၢင်းၶိူဝ်း ႁွတ်ႈထိုင်တီႈလႂ်ၶႃႈ လႃႈသဵဝ်ႈၼႃႇ ႁွတ်ႈထိုင်တီႈလႂ်ၶႃႈ သီႇသႅင်ႇ မိူင်းၵၢဝ် ဝဵင်းၵဝ်ႇၼႃႇ ယဝ်ႉၵေႃႈမႃးတီႈလႂ်ထႅင်ႈၶႃႈ မိူင်းၽႅၵ်ႈၼႃႇ ႁွတ်ႈထိုင်တီႈလႂ်ၶႃႈ ႁွတ်ႈထိုင်မူႇၸေႊၼႃႇ ႁွတ်ႈထိုင်ပၢင်သၢင်း ႁွတ်ႈထိုင်ဝဵင်းမိူင်းလႃး ႁွတ်ႈထိုင်ဝဵင်းတႃႈၶီႈလဵၵ်း ႁွတ်ႈထိုင်ဝဵင်းၵဵင်းတုင်ၼႃႇ မီးတင်းမူတ်းတင်းသဵင်ႈၼႆႉ မီးယူႇႁိမ်း 20 မိူင်း ပေႃးၶႂ်ႈလႆႈတီႈလႂ်သိုဝ်ႉတီႈၼၼ်ႈ။ ၵမ်းၼႆႉမႃးယွၼ်းလၢတ်ႈထႅင်ႈ ဢၼ်ၶွတ်ႇယွတ်ႈၶႃႈၼႃႇ ဢၼ်ၶွတ်ႇယွတ်ႈ တေယွၼ်းလၢတ်ႈမွၵ်ႈသွင်ထိုင်သၢမ်မဵဝ်းၶႃႈ မိူဝ်ႈၼႆႉ။ ဢၼ်မဵဝ်းထူၼ်ႈၼိုင်ႈၼႆႉ ပဵၼ်ဢၼ်ႁဵတ်းဢွၵ်ႇမႃးပဵၼ်ၸၼ်ႉၼိုင်ႈၶႃႈ ပီႈၼွင်ႉၶႃႈ။ ၽႂ်ပဵၼ်ယူႇၵေႃႈလီ ဢၼ်လၵ်ႉတူၺ်းယူႇလႄႈ ဢမ်ႇယုမ်ႇၼႃႇ မၢင်ၵေႃႉဝႃႈ ၵိၼ်တေလီႁႃႉ ၶႃႈႁဝ်းတၢင်ႇၵျေးၸူး ယွၼ်းဝႆႈသႃၶႃႈ။ သိုဝ်ႉၼိုင်ႈတဝ်ႈၵေႃႈ ၶႃႈႁဝ်းသူင်ႇပၼ်၊ သွင်တဝ်ႈၵေႃႈ ၶႃႈႁဝ်းသူင်ႇပၼ်ၶႃႈ၊ ယႃႇပေဢၼ်ၼႃႇၶႃႈၼႃႈ။ ၵွပ်ႈဝႃႈ တၢင်းပဵၼ်ၼၼ်ႉ မၼ်းမႅင်ႇၵၼ်ဢမ်ႇလႆႈၶႃႈ။ ၵဝ်ပဵၼ် လုၵ်ႈ ဢဝ်ၵႂႃႇဢိတ်းလႄႈ၊ ႁဝ်းၸဵပ်း ဢဝ်မိူဝ်းဢိတ်းလႄႈ ၼွင်ႉသၢဝ်။ သူဢိူၺ်း ၶိင်းလူင်ၶႃႈႁဝ်းဢိူၺ်း ၶိင်းလူင်ႁဝ်းႁိူၺ်း ႁဝ်းၸဵပ်းၼႃႇဢေႃႈ၊ ဢဝ်ၵႂႃႇဢိတ်းလႄႈ။ တၢင်းပဵၼ်ႁဝ်းၼႆႉ မၼ်းၸၢင်ႈမႅင်ႇၵၼ်လႆႈသေဢိတ်းၶႃႈၼႃႈ။ เขาเรียกแบ่งปันกันไม่ได้นะ ทุกท่านครับ ใช่ไม่ใช่นะ ลองถามตัวเองดูนะว่า เราไม่สามารถแบ่งปันกันได้เลยนะครับ ไม่ว่าจะเรื่องบุญนะ การสร้างบุญสร้างกุศล ไม่ว่าจะเรื่องหิว ไม่ว่าจะเรื่องสุขภาพ ฉะนั้นสุขภาพเนี่ยนะ เขาต้องเริ่มจากการกินก่อนนะ เริ่มจากการกิน การบริโภคก่อนนะ ถ้าเรากินเป็นก็จะเป็นยา แต่ถ้าเรากินไม่เป็นก็จะกลายเป็นโทษนะ ฉะนั้นวันนี้สังเกตนะครับ บางคนเนี่ยอายุไม่มาก แต่ทำไมร่างกายถึงได้ไปก่อนอายุ เพราะคนเหล่านั้น หนึ่ง ใช้แรงงานเยอะเนาะ ၸႂ်ႉတူဝ်ၸဝ်ႈၵဝ်ႇႁဵတ်းၵၢၼ်ၼမ်။ သွင် ၵိၼ်ဢၼ်ႁဵတ်းႁႂ်ႈၼႃႇ တူဝ်ၸႂ်တူဝ်ၸဝ်ႈၵဝ်ႇၼႆႉ မၼ်းမေႃထဝ်ႈဝႆး။ ၵွပ်ႈၼၼ်လႄႈ ၵူၼ်းၼိုင်ႈၵေႃႉ ဢသၢၵ်ႈမိူၼ်ၵၼ် ၵႃးၼိုင်ႈလမ်း သိုဝ်ႉပီလဵဝ်ၵၼ် ဢွၵ်ႇပီလဵဝ်ၵၼ် ႁဵတ်းသင်လႄႈ မၼ်းသမ်ႉမႂ်ႇ ႁဵတ်းသင်လႄႈ မၼ်းသမ်ႉဢမ်ႇလူႉဢမ်ႇၵွႆ မိူၼ်ၸိူင်ႉၼင်ႇၵႃးဢွၵ်ႇမႃး ဢဝ်မႃးႁေႃႈယူဝ်းယူဝ်းၼႃႇ ဢဝ်မႃးႁေႃႈယူဝ်းယူဝ်း ၶႃႈတေတႅၵ်ႈၼိူင်းပၼ်ၶႃႈ ၵူၼ်းဢမ်ႇမေႃလုမ်းလႃးတူဝ်ၸဝ်ႈၵဝ်ႇၼၼ်ႉၶႃႈၼႃႇ။ မိူၼ်ၵႃးလမ်းၼိုင်ႈ ဢဝ်မႃးႁေႃႈ လုၵ်ႉတီႈႁိူၼ်းၵႂႃႇႁဵတ်းၵၢၼ် လုၵ်ႉတီႈႁဵတ်းၵၢၼ်ပွၵ်ႈႁိူၼ်း ထႅင်ႈလမ်းထူၼ်ႈသွင် ၼၼ်ႉ သိုဝ်ႉလႄႈ ဢဝ်ၵႂႃႇႁဵတ်းတႅၵ်ႉသီႇ ပႆၵူႈဝၼ်းၼႃႇ။ ၵမ်းၵေႃႈ ၽူႈယိင်းၶိုၼ်ႈ ၽူႈၸၢႆးၶိုၼ်ႈ ၵေႃႉတူဝ်ယွမ် တူဝ်ပီးၶိုၼ်ႈ ၵမ်းၵေႃႈ ဢဝ်ၶူဝ်းသႂ်ႇ ဢဝ်ၶူဝ်းၼၵ်း ၶူဝ်းမဝ်သႂ်ႇ သႂ်ႇ သႂ်ႇ သႂ်ႇၼႆ ၵႃးလမ်းၼၼ်ႉ မၼ်းတေၵွႆဝႆး မိူၼ်ၸိူင်ႉၼင်ႇ ၵူၼ်းၼိုင်ႈၵေႃႉၶႃႈ။ ၵူၼ်းၼိုင်ႈၵေႃႉၼႆႉ ပၼ်မႃးမိူၼ်ၵၼ်ၵူၺ်းၶႃႈၼႃႇ။ တႄႇမိူဝ်ႈၵိူတ်ႇဢွၵ်ႇမႃးၼႂ်းတွင်ႉမႄႈႁဝ်းၼႆႉၵေႃႈ တေမီးဢွၼ်တၢင်းၶႃႈ။ တေမီးမၢၵ်ႇႁူဝ်ၸႂ်မႃးဢွၼ်တၢင်းၶႃႈၼႃႇ။ မီးမၢၵ်ႇႁူဝ်ၸႂ် ၸင်ႇမႃးပဵၼ်ၶႃ ပဵၼ်ၶႅၼ် ၸင်ႇမႃးပဵၼ်ဢွၵ်းဢေႃၶိုၼ်ႈမႃးၶႃႈၼႃႇ။ မီးမိူၼ်ၵၼ်ၶႃႈ။ မီးႁူ မီးတႃ မီးငူးလင်ၼႃႇ မီးမိုဝ်း မီးၵူႈမဵဝ်းၶႃႈ။ မိူဝ်ႈလဵၵ်ႉၸဵမ် မိူဝ်ႈဢွၵ်ႇတွင်ႉမႄႈလႄႈ လဵၵ်ႉၸဵမ်ယႂ်ႇၼႆႉ ဢမ်ႇႁူႉၶႃႈဝႃႈ ဢၼ်လႂ်လီ ဢၼ်လႂ်ဢမ်ႇလီ။ ပိူၼ်ႈဝႃႈႁဝ်းလႅတ်းဢေႃႈ ပိူၼ်ႈဝႃႈႁဝ်းဢမ်ႇလႅတ်းဢေႃႈ ပိူၼ်ႈဝႃႈႁဝ်း ၵူၼ်းၼႆႉ ဢႃႉဢေႃႈ ၼႆၵေႃႈ မိူဝ်ႈႁဝ်းလဵၵ်ႉၼၼ်ႉ ႁဝ်းဢမ်ႇႁူႉတီႈပွင်ႇ ႁဝ်းၵေႃႈဢမ်ႇလိူတ်ႇမႆႈ။ ပေႃးႁဝ်းယႂ်ႇမႃးယဝ်ႉၼႆ မီးတၢင်းႁူႉ မီးၵၢၼ်သွၼ်လိၵ်ႈလၢႆး ၶိုၼ်ႈၸၼ်ႉမႃးၼႆ သၵ်ႉသီၼႃႇ သၵ်ႉသီ ဢီႇၵူဝ်ႇၼႃႇ တင်းမူတ်းတင်းသဵင်ႈၼႆႉ မၼ်းတေၶဝ်ႈမႃးယူႇၵူၼ်းၵေႃႉၼၼ်ႉၼေႃႈ ၼႃႇ။ ၵွပ်ႈၼၼ်လႄႈ မၢင်ၵေႃႉ ဢူႈမႄႈၵေႃႈလီ တႆးၵေႃႉၵေႃႈလီ လၢတ်ႈႁဝ်းဝႃႈ လုမ်းလႃးတူဝ်ၸဝ်ႈၵဝ်ႇလႄႈၼႃႇ ႁဝ်းဢမ်ႇမႅင်ႇၵၼ်လႆႈၵူၺ်း ႁႂ်ႈယုၵ်ႉမိုဝ်းလႄႈ တၢင်ႇၼႃႈၽၢၵ်ႇ ဢမ်ႇၼၼ်ၵေႃႈ ၸိၵ်းမွမ်ႇတူဝ်ၸဝ်ႈၵဝ်ႇဢေႈ။ ၶွပ်ႈၸႂ်ယဝ်ႉ တႆးၵေႃႉ ขอบคุณนะ ขอบคุณนะเพื่อนรัก ขอบคุณนะที่แนะนำเรา ၵွပ်ႈသင်ၶႃႈ ၵူၼ်းႁဝ်း ပီႈၼွင်ႉတႆးၵေႃႈလီ ပီႈၼွင်ႉထႆးၵေႃႈလီ ႁၼ်ၼႃႈၵၼ်ၵေႃႈလီ สบายดีไหมครับ สบายดีไหมครับ นอนหลับสบายไหม กินได้อร่อยไหม တႆးႁဝ်းဝႃႈ ယူႇလီၵိၼ်ဝၢၼ်ၶႃႈႁႃႉ။ ဢၼ်ၼႆႉ မၼ်းပဵၼ်ၵႂၢမ်းမင်ႇၵလႃႇ ပဵၼ်ၵႂၢမ်းပၼ်သတိ။ ပေႃးႁဝ်းပဵၼ်ၵူၼ်း ၶဝ်ႁွင်ႉဝႃႈ คนถ้าไม่ปกติเนี่ย ၼွၼ်းၵေႃႈဢမ်ႇလပ်း။ ပေႃးၼွၼ်းဢမ်ႇလပ်းၼႆၵေႃႈၼႃႇ ယေႃးၵႃႇမၼ်းမႃးၸွမ်းဢဝ်ၶႃႈ။ ပေႃးဝႃႈၵိၼ်ဢမ်ႇဝၢၼ်ၼႆၵေႃႈ ယေႃးၵႃႇၼႆႉ မၼ်းပဵၼ်ဝႆႉဢဝ်ၶႃႈၼႃႇ။ ဢသၢၵ်ႈၵူၼ်းၵေႃႉၼၼ်ႉၵေႃႈ တေပွတ်းမႃးဢဝ်ၶႃႈၼႃႇ။ ၵွပ်ႈၼၼ်လႄႈ ယေႃးၵႃႇဢၼ်မၼ်းႁဵတ်းႁႂ်ႈပဵၼ်ၼၼ်ႉၼႆၶႃႈ တွင်းဝႆႉၶႃႈၼႃႇ။ ႁဝ်းလူဝ်ႇလုမ်းလႃး ယႃႇပေႁႂ်ႈမိူၼ်လူတ်ႉၼိုင်ႈလမ်း။ လူတ်ႉၼႆႉ ႁဝ်းသိုဝ်ႉမႃး တႃႇဢဝ်မႃးၸႂ်ႉတိုဝ်း ႁႂ်ႈပေႃးလႆႈၸွႆႈတူဝ်ၸဝ်ႈၵဝ်ႇ။ မၢင်ၵေႃႉ သိုဝ်ႉလူတ်ႉသိုဝ်ႉၵႃးၼႆႉ ဢဝ်သိုဝ်ႉမႃးတႃႇၸွႆႈႁႃၵိၼ်၊ မၢင်ၵေႃႉ သိုဝ်ႉမႃးၵွပ်ႈၶႂ်ႈၶေႉၶဵင်ႇပိူၼ်ႈၵေႃႈမီး။ ဢၼ်ၼၼ်ႉ ႁဝ်းဢမ်ႇဝႃႈလွင်ႈလူတ်ႉၶႃႈၼႃႇ။ မိူၼ်ၵၼ်ၼေႃႈ ႁဝ်းမီးတူဝ်ၸႂ်ၼႆၵေႃႈ ႁဝ်းယႃႇပေတူၺ်းႁႂ်ႈမၼ်းႁၢင်ႈလီတၢင်းၼွၵ်ႈ သိုဝ်ႉသိူဝ်ႈ သိုဝ်ႉၶူဝ်း ၵႅတ်းၶူၼ်ႁူဝ်ဝႆႉ ယႃႇပေႁဵတ်းၼၼ်ၶႃႈ။ လူဝ်ႇတူၺ်းလွင်ႈႁၢင်ႈၶႃႈ လွင်ႈဢႃႇႁႃႇရ လွင်ႈတၢင်းၵိၼ် ယႃႇႁႂ်ႈၵိူတ်ႇလွင်ႈႁၢင်ႈၶႃႈ။ ၼိုင်ႈ ယႃႇပေမီးလိူတ်ႈသုင် ၽႂ်ၵေႃႈယဝ်ႉၶႃႈ။ ၵၢၼ်ၵူၼ်းၼိုင်ႈၵေႃႉပဵၼ်လိူတ်ႈသုင်ၼႆႉ ပဵၼ်ၵွပ်ႈသင်ၼႆၶႃႈ၊ ၵွပ်ႈတၢင်းၵိၼ်ဝႆႉၶႃႈၼႃႇ။ ၸိူဝ်းၵိၼ်ဢႅလ်ႇၵေႃႇႁေႃးၼႃႇ ชอบกินแอลกอฮอล์ กิน แอลกอฮอล์ ၼႃႇ ၸိူဝ်းၵိၼ်ႁၢင်ႈၶႃႈ ဢၼ်မၼ်းဢမ်ႇလီၼႃႇ ၸိူဝ်းၵိၼ်ၵဵမ်းၼႃႇ กินเค็มมากๆ กินบะหมี่หนึ่งถ้วย ใส่พริก 2 ช้อน ใส่น้ำตาล 3 ช้อน ใส่เกลือหวานนั่นค่ะนะ ใส่น้ำปลาอีก น้ำปลาใส่แทง ၼႆၶႃႈ။ ပေႃးႁိုင်ၵႂႃႇႁိုင်မႃးၼႆ သူဝ်ႇတီႇယမ်ႇၼႃႇ သူဝ်ႇတီႇယမ်ႇ ပူဝ်ႇတႅတ်ႉသီႇယမ်ႇ ၸိူဝ်းၼႆႉၶႃႈၼႃႇ ၵိူဝ်ၸိူဝ်းၼႆႉၶႃႈၼႃႇ မၼ်းတေႁဵတ်းႁႂ်ႈၵူၼ်းၵေႃႉၼိုင်ႈၼႆႉ ပဵၼ်လိူတ်ႈသုင်ၶႃႈၼႃႇ ပဵၼ်လိူတ်ႈသုင်ၶိုၼ်ႈမႃးၼႆၶႃႈ။ ပေႃးပဵၼ်လိူတ်ႈသုင်ယဝ်ႉၼႆ မၼ်းတေႁဵတ်းႁိုဝ်ၶႃႈ လူဝ်ႇလႆႈၵိၼ်ဢေႇယႃႇတဵၵ်းဝႆႉၶႃႈၼႃႇ ၵိၼ်ဢေႇယႃႇတဵၵ်းဝႆႉၵူၺ်းၶႃႈ။ ပေႃးၵိၼ်ႁိုင်ၵိၼ်ႁိုင်ယဝ်ႉၼႆ သမ်ႉပေႃးၵိၼ်ဢေႇယႃႇၼမ်မႃး ၵႂႃႇတိူဝ်ႉၶိုၵ်ႉတီႈလႂ်ၶႃႈ ႁူင်းၶဝ်ႈၶဝ် ပီႈၼွင်ႉဝႃႈ ထၢၼ်ႈၼိုင်ႈၼႆႉ တေပဵၼ်ႁူင်းၶဝ်ႈဢၼ်လဵဝ်ၶႃႈ။ ပေႃးၵိၼ်ဢေႇယႃႇၽလၢင်ႇ ယႃႈမဵတ်ႉ ယႃႈၶေႇမီႇ ၵူႈဝၼ်း ၵူႈဝၼ်း ၵူႈဝၼ်းၼႆႉ မၼ်းတေၵႂႃႇ ပေႃးႁွမ်ဝႆႉၵိၼ်ဝႆႉ ႁွမ်ဝႆႉၵိၼ်ဝႆႉ မၼ်း ႁူင်းၶဝ်ႈႁဝ်း မၼ်းဢမ်ႇပဵၼ်လဵၵ်း မၼ်းဢမ်ႇပဵၼ်ပုၼ် မၼ်းဢမ်ႇမိူၼ်သတၢႆး မၼ်းပဵၼ်ၼိူဝ်ႉ။ ပေႃးႁဝ်းၵိၼ်ယႃႈၶေႇမီႇ ၶေႇမီႇၶဝ်ႈၵႂႃႇၼႆ မၼ်းၸၢင်ႈႁဵတ်းႁႂ်ႈႁူင်းၶဝ်ႈႁဝ်းၼႆႉမၢင်။ ပေႃးမၢင်ယဝ်ႉ မၢင်ၵေႃႉၵေႃႈပွင်ႇ ပေႃးပွင်ႇ မၢင်ၵေႃႉၵေႃႈဢၵ်ႉသဵပ်ႇ မၢင်ၵေႃႉၵေႃႈပဵၼ်ၽႄ ပဵၼ်ႁွႆးမၢတ်ႇၸဵပ်းၼႂ်းႁူင်းၶဝ်ႈၼၼ်ႉၼႆၶႃႈ။ ၵွပ်ႈၼၼ်လႄႈ တၢင်းၵႃႈမၼ်းၼၼ်ႉ ႁဝ်းပႆၵူႈဝၼ်း ၵိၼ်ၽိတ်း ၵိၼ်မၢၵ်ႇၽဵတ်း ၵိၼ်ၸၢင် ၵိၼ်ၵဵမ်း ၵိၼ်ဝၢၼ် ၵိၼ်သူမ်ႈ ၵိၼ်ၼိူဝ်ႉမူ ၼိူဝ်ႉပဵတ်း ၼိူဝ်ႉၵႆႇ ၼိူဝ်ႉၽၢၼ်း ၵိၼ်ၵူႈမဵဝ်း မိူၼ်ၵႃးဘၼ်းထုၵ်ႉၶွင်ၼၵ်းၼၼ်ႉၶႃႈၼႃႇ မိူၼ်လူတ်ႉယူၼ်ႉတီႈဘၼ်းထုၵ်ႉၶွင်ၼၵ်း ဝိင်ႈယူႇၼိူဝ်ၼႂ်းလမ်းသႆႈႁဝ်းၼၼ်ႉၼႆႉ။ ၵွပ်ႈၼၼ်လႄႈ ႁဝ်းဢဝ်ယႃလူတ်းၵူတ်ႇၵေႃႈလီၼႃႇ ယႃၸွမ်းၼင်ႇ မႃးႁဵတ်းႁႂ်ႈၽႄပဵၼ်ၵေႃႈလီ ပေႃးၵႂႃႇငႄးသႂ်ႇ ႁဝ်းၵိၼ်ၼိူဝ်ႉသမ်ႉၼႅတ်ႈၵိၼ်ၼႃႇ ဢၵျၢင်ႉဢၼ်ၵူၼ်းဢမ်ႇမေႃၵိၼ်ၼႆႉ ပရမၢၼ်ႇၼိုင်ႈၵမ်းၶဝ်ႈၼၼ်ႉ တေလႆႈၵဵဝ်ႉ လွႆးလွႆး ၸိမ်းၼမ်ႉဝၢၼ်မၼ်း ႁႂ်ႈပေႃးဢိုၼ်ၶဝ်ႈၵႂႃႇလွႆးလွႆးၼႃႇ ႁႂ်ႈပေႃးၵဵဝ်ႉ ႁႂ်ႈလႆႈမွၵ်ႈ 30 ပွၵ်ႈ တေႃႇ 50 ပွၵ်ႈၼႆ ႁူင်းၶဝ်ႈတေလီမႃးၶႃႈ။ ဢၼ်ၼႆႉပၼ်သတိပီႈၼွင်ႉၶဝ်ၶႃႈၼႃႇ မီးတႄႉပဵၼ်တႄႉၶႃႈ။ ၵူၼ်းၼိုင်ႈၵေႃႉ ယၢမ်ႈႁဵတ်းသိုၵ်းမႃး ယူႇၼႂ်းၼႃႈၵၢၼ်တိုၵ်းမႃးၼႆႉ တိုၼ်းတေမီးဢၵျၢင်ႉ တိုၼ်းတေထုၵ်ႇၽိုၵ်းမႃး ပေႃးၵိၼ်ၵေႃႈ လူဝ်ႇၼႅတ်ႈၵိၼ် လူဝ်ႇၼႅတ်ႈၵိၼ် ဢၼ်ၼၼ်ႉၸႂ်ႈၶႃႈ။ မိူဝ်ႈယၢမ်းဢသၢၵ်ႈပႆႇထဝ်ႈ ႁူင်းၶဝ်ႈႁဝ်းၵေႃႈ ပႆႇယွၼ်ႇယၢၼ်းၼႃႇ ႁူင်းၶဝ်ႈႁဝ်းၵေႃႈ မီးထၢတ်ႈၾႆးၼမ်ယူႇ။ မိူဝ်ႈႁဝ်းၼုမ်ႇ ႁဝ်းႁၢင်ႈလႆႈၵိၼ်လႆႈၼွၼ်းလႆႈ ၵိၼ်ၵၢင်ၶမ်ႈၵၢင်ၶိုၼ်းၵေႃႈ ႁိုဝ်ၵေႃႈၼွၼ်းလႆႈ ပေႇၸႂ်ႁဝ်း ပေႃးဢမ်ႇလႆႈၵိၼ်ၼၼ်ႉ ၼွၼ်းဢမ်ႇလပ်းၵႂႃႇၼႃႇ။ ၼၼ်ႉၵေႃႈဝႃႈႁၢင်ႈၶႃႈ ထၢတ်ႈႁူင်းၶဝ်ႈႁဝ်း မၼ်းယင်းလီယူႇ။ ပေႃးဢသၢၵ်ႈၼမ်မႃးၼႆ 40 ပၢႆပၢႆမႃး တေလႆႈသတိဢဝ်ၶႃႈ။ ၵိၼ်ၵေႃႈ ႁႂ်ႈႁူႉဝႃႈၵိၼ် ယႃႇပေၵိၼ်ႁႂ်ႈမၼ်းႁူႉဝႃႈဝၢၼ်ၼႃႇ။ ၵူၼ်းႁဝ်းႁႂ်ႈၵိူတ်ႇမႃး မၼ်းဢမ်ႇလႆႈၵိၼ်ၵေႃႈတုၵ်ႉၶၼႃႇ။ ထိုင်ၶၢဝ်းယၢမ်းၵေႃႈ တေလႆႈဝူၼ်ႉလွင်ႈၵိၼ်၊ ၵေႃႉပဵၼ်မႄႈၵေႃႈ တေလႆႈဝူၼ်ႉလွင်ႈၵိၼ်၊ မၢင်ၵေႃႉ ၵေႃႉပဵၼ်ၽူဝ်ၵေႃႈ တေလႆႈႁႃတၢင်းၵိၼ်ႁႂ်ႈလုၵ်ႈၼႃႇ ႁႂ်ႈတူဝ်ၸဝ်ႈၵဝ်ႇ သူပ်းတူဝ်ၸဝ်ႈၵဝ်ႇၵေႃႈ တေလႆႈဝူၼ်ႉထိုင်ဢူႈမႄႈၼႃႇ လုၵ်ႈလၢင်း ဢၼ်ႁဝ်းႁဵတ်းႁႃႁႃမိူဝ်ႈၼႆႉၵေႃႈ ၵွပ်ႈဝႃႈသူပ်းဢၼ်ၼႆႉၵူၺ်းၶႃႈၼႃႇ။ ၵွပ်ႈၼၼ်လႄႈ သူပ်းႁဝ်းၼႆႉ ပေႃးႁဝ်းမေႃၵိၼ်ၼႆၵေႃႈ ဢၼ်တေၵိူတ်ႇၶိုၼ်ႈၼိုင်ႈၼႃႇ လိူတ်ႈသုင် ယႃႇပေႁႂ်ႈပဵၼ်ၶႃႈ။ ပေႃးပဵၼ်ၵေႃႈ ၵိၼ်ဢေႇယႃႇၼမ်ဢဝ်။ သွင်မႃး ပေႃးပဵၼ်လိူတ်ႈသုင်ယဝ်ႉၼႆၵေႃႈ ပေႃးၵိၼ်ယႃႈ ၵိၼ်ယႃႈ ၵိၼ်ယႃႈၵႂႃႇတိၵ်းတိၵ်း တပ်းလႄႈမၢၵ်ႇၵႅဝ်ႈၼႆႉ မၼ်းတေႁဵတ်းၼႃႈၵၢၼ်ၸွႆႈၵၼ်ၶႃႈၼႃႇ။ မိူၼ်တႆးၵေႃႉလီၵၼ်ၼႃႇ မႃးလႄႈၸွႆႈၵၼ် မိူၼ်ၽူဝ်လႄႈမေးၶႃႈၼႃႇ မႃးႁဝ်းၸွႆႈၵၼ်လႄႈ လဵင်ႉလုၵ်ႈႁဝ်းဢေႃႈ မႃးၸွႆႈၵၼ် ၵေႃႉၼိုင်ႈၵႂႃႇသူင်ႇလုၵ်ႈၼႃႇ ၵေႃႉၼိုင်ႈယူႇတီႈႁိူၼ်းႁဵတ်းၵၢၼ် ၵေႃႉၼိုင်ႈၵႂႃႇႁဵတ်းၵၢၼ် ၵေႃႉၼိုင်ႈယူႇတီႈႁိူၼ်းလဵင်ႉလုၵ်ႈ မိူၼ်ၵၼ်ဢေႃႈၶႃႈ။ ႁူင်းၶဝ်ႈဢႃႇလႄႈ တင်းမၢၵ်ႇၵႅဝ်ႈၼႆႉ တင်းႁူဝ်ၸႂ်ဝႃႈ တင်းႁူင်းၶဝ်ႈ တင်းမၢၵ်ႇၵႅဝ်ႈၼႃႇ ၸိူဝ်းၼႆႉမၼ်းမိူၼ်ၵၼ် မၼ်းၸွႆႈၵၼ်ႁဵတ်းၵၢၼ်ၶႃႈ။ ပေႃးႁဝ်းၵိၼ်ယႃႈၼမ် ယႃႈၼမ် ယႃႈၼမ် မၢၵ်ႇၵႅဝ်ႈလႄႈတႆႁဝ်းၼၼ်ႉၶႃႈၼႃႇ ပီႈၼွင်ႉထႆးႁွင်ႉဝႃႈ ไต ၼႃႇ ไต ၼႃႇ လႄႈၼၼ်ႉ ပီႈၼွင်ႉတႆးႁွင်ႉမၢၵ်ႇၵႅဝ်ႈ။ ပေႃးဝႃႈႁဝ်းၵိၼ်ၵဵမ်း ၵိၼ်ႁၢင်ႈ ၵိၼ်ၼမ် ၵိၼ်ၼမ် ၵိၼ်ၼမ်ၼႆႉ တပ်းဢွၼ်ႇၼၼ်ႉၶႃႈၼႃႇ မၼ်းတေမီးၼႃႈတီႈၼႃႇ တပ်းဢၼ်လႄႈ သၢမ်မဵဝ်းၼႆႉၶႃႈၼႃႇ တပ်း ႁူဝ်ၸႂ် မၢမ်ႉ မၢမ်ႉၵေႃႈ မႅမ်ႉၼၼ်ႉၶႃႈၼႃႇ ပီႈၼွင်ႉတႆးၼေႃႈ မႅမ်ႉၼၼ်ႉၼႆႉၶႃႈ။ ပေႃးဝႃႈႁဝ်းၵိၼ်ၼႆလႄႈ မၼ်းႁဵတ်းၵၢၼ်မၼ်းဝႆႉဢေႃႈ မၼ်းမွႆႈဢေႃႈၼႃႇ ၶဝ်ႁွင်ႉ ไม่ไหวแล้ว ข้าไม่ไหวแล้วนะเอ็ง ၼႃႇ မၢၵ်ႇၵႅဝ်ႈႁဵတ်းၵၢၼ်ဢမ်ႇဝႆဢေႃႈ။ မၢၵ်ႇၵႅဝ်ႈမီးၼႃႈတီႈသင်ၶႃႈ။ ႁဝ်းၵိၼ်သင်ၵေႃႈယဝ်ႉ ၼမ်ႉသူမ်ႈ ၼမ်ႉလႅင် ၼမ်ႉၶဵမ်း ၼမ်ႉဝၢၼ် ၼမ်ႉၸၢင် ၼမ်ႉယူဝ်းယူဝ်း ၶဝ်ႈၵႂႃႇၼႂ်းႁူင်းၶဝ်ႈႁဝ်း မၼ်းတေၸႅတ်ႈဢွၵ်ႇမႃးၶႃႈ။ ၸႅတ်ႈဢွၵ်ႇမႃး ၽၢၼ်ႇလမ်းသႆႈဢွၼ်ႇႁဝ်းၶႃႈၼႃႇ။ ယဝ်ႉၵေႃႈ တေမႃးၽၢၼ်ႇတႆ မၢၵ်ႇၵႅဝ်ႈၼၼ်ႉ မၼ်းတေၵွင်းၸႅတ်ႈဢဝ်ဢၼ်လီၶဝ်ႈၼႂ်းလိူတ်ႈ ဢၼ်ဢမ်ႇလီဢဝ်ပႅတ်ႈ။ 7 မူင်း တီ 5 5 ၼႃႇရီႇၼႂ်ၸဝ်ႉၼႃႇ ပေႃးပဵၼ်လႆႈ ႁႂ်ႈလႆႈဢွၵ်ႇၼွၵ်ႈဝႃႈ။ ပေႃးဝႃႈ 7 မူင်း ယႃႇပေႁႂ်ႈပူၼ်ႉ 8 မူင်း တေလႆႈဢဝ်ၶဝ်ႈ ပေႃးဢွၵ်ႇယဝ်ႉ တေလႆႈဢဝ်ၶဝ်ႈၼႃႇ ဢဝ်ၶဝ်ႈၶႃႈ လူဝ်ႇလႆႈၵိၼ်ၼၼ်ႉၶႃႈၼႃႇ။ ပေႃးဢမ်ႇၵိၼ်ၼႆၼႆၶႃႈၼႃႇ ဢေႃႈ မႂ်ႇသုင်ၶႃႈ မေးသူးတိုၼ်း เขียนให้ ဢေႃႈ မေးသူးတိုၼ်း မေးသူးတိုၼ်း ၶိုၼ်ႈ เขียนให้ ၼႆၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ၸူမ်းယဝ်ႉၶႃႈ ၸူမ်းယဝ်ႉၶႃႈ ပီႈဢုမ်ႉၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ပၢင်ငိုၼ်းၼႆၶႃႈၼေႃႈ။ ယွၼ်းတူင်ႉတၵ်ႉပီႈၼွင်ႉၶဝ်ဢိတ်းၼိုင်ႈၶႃႈ ဢုပ်ႇၼမ်ၵမ်းသမ်ႉဝႃႈ ဢႃးလူမ်း ထူၺ်ႈၸႂ်ႁႃႉ ၼႆသမ်ႉတေဝႃႈၼေႃႈ။ ဢေႃႈၶႃႈ ၵမ်းၼႆႉပွၵ်ႈမႃးၶႃႈၼႃႇ ဝႃႈမၢၵ်ႇၵႅဝ်ႈဢၼ်လႄႈ မၢၵ်ႇၵႅဝ်ႈဢၼ်လႄႈ တပ်းၼႆႉ မၼ်းႁဵတ်းၵၢၼ်ၸွမ်းၵၼ်ၼေႃႈ ပီႈၼွင်ႉၶႃႈ။ တပ်းၼႆႉ မၼ်းမီးၼႃႈၵၢၼ်လိူဝ်သေဝႃႈၼႃႇ ပေႃးႁဝ်းပဵၼ်ၵူၼ်းၸိူၵ်ႈၵိၼ်ၶႆမၼ်းၼမ်ၼႃႇ ၵိၼ်ၸွမ်းၼင်ႇဢၼ် ၵိၼ်ၸွမ်းလူၺ်ႈသူပ်းတူဝ်ၸဝ်ႈၵဝ်ႇၵိၼ်ၼႆလႄႈ ပေႃးတႆးၵေႃႉပၼ်သတိၵေႃႈလီ ဢူႈမႄႈပီႈၼွင်ႉပၼ်သတိႁဝ်းၵေႃႈလီ ယႃႇပေၵိၼ်ၼမ်လႄႈ ဢမ်ႇလီၵူၺ်း ယႃႇပေ ၸိူၵ်ႈဢၼ်လႂ်ၵေႃႈ ယႃႇပေၵိၼ်သမ်ႉသမ်ႉၼႃႇ เขาเรียก อย่ากินซ้ำๆ นะ ชอบอะไรก็อย่ากินซ้ำๆ เกิน 7 วัน นะ ၼႂ်း 1 ဝၼ်းၼႆႉ တေလႆႈႁႂ်ႈၵိၼ် ႁႂ်ႈပေႃးလႆႈႁႃႈမဵဝ်းၼၼ်ႉၶႃႈၼႃႇ။ ႁႃႈမဵဝ်းၼႆႉ မၼ်းတေမီးသင်ၶႃႈ ပရူဝ်ႇတိၼ်း ၶႃႇပူဝ်ႇႁၢႆႇတရဵတ်ႉ ပႅင်ႈၼၼ်ႉၶႃႈၼႃႇ ၶဝ်ႈၸုင်ႇၼၼ်ႉၶႃႈၼႃႇ။ ပရူဝ်ႇတိၼ်းၵေႃႈ ပဵၼ်ၼိူဝ်ႉပႃ ၼိူဝ်ႉၵုင်ႈ ၼိူဝ်ႉၵႆႇ ၶႆႇၵႆႇ ၸိူဝ်းၼႆႉၶႃႈၼေႃႈ။ မၢင်ၵေႃႉ တိုၼ်ႇမႃးလႆႈသွင်မဵဝ်းဝႆႉၶႃႈၼႃႇ ၵိၼ်ၶဝ်ႈဢေႈ ၼိူဝ်ႉမူ ၼိူဝ်ႉၵႆႇ ၼိူဝ်ႉပဵတ်း ၼိူဝ်ႉၵႆႇ ၼိူဝ်ႉမူ ၼိူဝ်ႉၵႆႇ ၼိူဝ်ႉမူ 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 ၼိူဝ်ႉၵႆႇ ၽၵ်းဢမ်ႇၵိၼ် မၢၵ်ႇမႆႉ ဢဵၼ်းသၢႆး ၸိူဝ်းၼႆႉ ဢမ်ႇၵိၼ်ႁေမဵဝ်းၶႃႈ ဝီႇတႃႇမိၼ်းသီႇ ၸိူဝ်းၼႆႉ ဢမ်ႇလႆႈၵိၼ်ၼေႃႈ။ မၼ်းၵေႃႈ ပေႃးလႆႈသွင်မဵဝ်းၼႆႉ သမ်ႉလူဝ်ႇလႆႈဢၼ်ၼၼ်ႉ ၼႂ်းတူဝ်ၵူၼ်းၼႆႉ တေမီးၶႆမၼ်းၶႃႈ ၶႆမၼ်းၵေႃႈ လူဝ်ႇမီးၶႃႈၼႃႇ ၶႆမၼ်းၼႆႉၵေႃႈ ၵႂႃႇၸွႆႈၼႃႇ ၶႆမၼ်းတေမီးဢၼ်လီလႄႈ ဢမ်ႇလီၼၼ်ႉၶႃႈၼႃႇ HDL လႄႈ LDL ဢၼ်မၼ်းၼၼ်ႉၶႃႈၼႃႇ မၼ်းပဵၼ်တူဝ်လီလႄႈ ဢမ်ႇလီၼၼ်ႉၼႆၶႃႈ။ လႆႈၶႆမၼ်းယဝ်ႉ သမ်ႉတေလႆႈသင်ထႅင်ႈၶႃႈၼႃႇ။ ဝီႇတႃႇမိၼ်ႇ ၵိူဝ်ရႄႇၼႃႇ ၶႃႇပူဝ်ႇႁၢႆႇတရဵတ်ႉ ပရူဝ်ႇတိၼ်ႇ ၶႃႇပူဝ်ႇႁၢႆႇတရဵတ်ႉ ၶႆမၼ်းၼႃႇ ဝီႇတႃႇမိၼ်ႇ ၵိူဝ်ရႄႇၼႃႇ ဝီႇတႃႇမိၼ်ႇ ၵိူဝ်ရႄႇၼၼ်ႉ တေလႆႈမႃးတီႈလႂ်ၶႃႈၼႃႇ။ တေလႆႈမႃးတီႈၽၵ်းၼၼ်ႉၶႃႈၼႃႇၼေႃႈ။ ၽၵ်းဢေႇ မၢၵ်ႇမႆႉ ၸိူဝ်းၼႆႉ ႁဝ်းၵေႃႈလူဝ်ႇမေႃၵိၼ်ၶႃႈ။ ပေႃးႁဝ်းပဵၼ်ၵူၼ်းၸိူၵ်ႈၵိၼ် မိူၼ်ၼင်ႇၶဝ်ဝႃႈ ၵေႃႈၸိူၵ်ႈၵိၼ် မၢၵ်ႇဢႅပ်ႉပိူဝ်ႇၼေႃႈ ၵေႃႈလႆႈၵိၼ်ဢႅပ်ႉပိူဝ်ႇ ဢႅပ်ႉပိူဝ်ႇ ဢႅပ်ႉပိူဝ်ႇ မဵဝ်းလဵဝ်ၵေႃႈဢမ်ႇလႆႈ။ ၵေႃႈပဵၼ်ၵူၼ်းတႆး ၵေႃႈၸိူၵ်ႈၵိၼ်ဢၼ်မၢၵ်ႇဢၢင်ႇၶၢင် ၶူမ်ၶူမ်ၼႆၵေႃႈၼႃႇ ႁဝ်းၵိၼ်မဵဝ်းလဵဝ်ၵေႃႈဢမ်ႇလႆႈ။ မၼ်းတေလႆႈၵိၼ်ႁႂ်ႈမၼ်းပေႃးလၢႆလၢႆမဵဝ်းၶႃႈၼႃႇၼေႃႈ။ ႁဝ်းပဵၼ်ၵူၼ်းဢၼ်ၸိူၵ်ႈၵိၼ်မဵဝ်းၼႆႉဢႃႇ သူယႃႇမႃးသုၵ်ႉသၵ်ႉၸွမ်းႁဝ်း။ ႁဝ်းႁဵတ်းၼၼ်ၵေႃႈ ႁဝ်းၵိၼ်သင်ၵေႃႈ ႁဝ်းတေလႆႈမဵဝ်းၼၼ်ႉၼႃႇၶႃႈၼႃႇ။ ဢမ်ႇယုမ်ႇၶႃႈ။ ပိူၼ်ႈႁွင်ႉဝႃႈ ความคิดมีตัวตน ဝႃႈၼႃႇ။ ပီႈၼွင်ႉထႆးဝႃႈ ပၢႆးဝူၼ်ႉႁဝ်းၼႆႉ မၼ်းမီးတူဝ်တူၼ်ၶႃႈၼႃႇ။ ပေႃးႁဝ်းဝူၼ်ႉႁဵတ်းႁိုဝ်ၵေႃႈ မၼ်းတေႁဵတ်းၸိူင်ႉၼၼ်ၼႃႇ။ ပေႃးမိူၼ်ၸိူင်ႉပီႈၼွင်ႉၶဝ်တိုၼ်ႇမႃး ဝူၼ်ႉၵမ်းလဵဝ် ၵဝ်တေသႂ်ႇသိူဝ်ႈၶူဝ်းမဵဝ်းၼႆႉ ၵဝ်တေလၢတ်ႈမဵဝ်းၼႆႉၼႆ မၼ်းဢွၵ်ႇႁၢင်ႈၼႄမႃးၵမ်းလဵဝ်။ မၢင်ၵေႃႉၸႂ်ပွတ်းၸႂ်လမ် ဝူၼ်ႉပပ်ႉႁဵတ်းဢွၵ်ႇၼႂ်းသူဝ်ႇသျႄႇမီႇတီႇယႃႇ ၸိူင်ႉၼႆၵေႃႈ တေတၢင်ႇၼႄပိူၼ်ႈၼႃႇ။ ၼႃႇ မၢင်ၵေႃႉၵေႃႈ ပွင်ႉပိူၼ်ႈဝႃႈ တႃႇပိူၼ်ႈဝႃႈ ၶႄႈ ပိူၼ်ႈႁွင်ႉဝႃႈ ၵႂႃႇထၢင်ႇလဵၵ်ႉပိူၼ်ႈဝႃႈၼႃႇ ၵႂႃႇထိမ်ႈတမ်ပိူၼ်ႈဝႃႈ ၸိူင်ႉၼၼ်ၸိူင်ႉၼႆ ပိူၼ်ႈႁွင်ႉဝႃႈ ပၢႆးဝူၼ်ႉတူဝ်ၸဝ်ႈၵဝ်ႇ မၼ်းတေဢွၵ်ႇႁၢင်ႈမႃး။ မၢင်ၵေႃႉ ၸွမ်းၼင်ႇၵူၼ်းဢၼ်ပိူၼ်ႈမီးပၺ်ႇၺႃႇ ပိူၼ်ႈမီးသိၼ် ပိူၼ်ႈမီးတၢင်းဝူၼ်ႉ ႁဵတ်းလီလႄႈဢမ်ႇလီၼႆ မၼ်းတိုၼ်းႁၼ်ၵၢပ်ႈယၢမ်းလဵဝ်ၵမ်းၼႆႉၼႆ ပိူၼ်ႈတေဢမ်ႇဢဝ်ဢွၵ်ႇမႃးလူၺ်ႈၸွမ်းသူပ်း ပိူၼ်ႈတေဢမ်ႇဢဝ်ဢွၵ်ႇမႃးၼႄ ပႄႉၼႄပိူၼ်ႈ ၸွမ်းၼင်ႇမႃးဝၢင်းတႃႇပိူၼ်ႈၼိူဝ်သူဝ်ႇသျႄႇၸိူဝ်းၼႆႉ ပိူၼ်ႈတေဢွၵ်ႇမႃးႁဵတ်းပဵၼ်သိလပႃႇဝၢတ်ႈႁၢင်ႈၸိူဝ်းၼႆႉႁႃႉ ဢမ်ႇၼၼ်ၵေႃႈ ဢဝ်မႃးတႅမ်ႈလိၵ်ႈႁႃႉ ပေႃးပဵၼ်မေႃၵႂၢမ်းၵေႃႈ ဢဝ်မႃးဝူၼ်ႉၼႄ ပေႃးဝႃႈဢမ်ႇလီၼႆၵေႃႈ ဢဝ်မႃးတႅင်ႇပဵၼ်ၽဵင်းၵႂၢမ်းႁႃႉ ၸိူဝ်းၼႆႉ ႁဝ်းၵိူတ်ႇမႃးၼႂ်းၸၢတ်ႈပၢၼ်ၵူၼ်းၼႆႉ ပိူၼ်ႈႁႂ်ႈႁဝ်းမႃးႁႅင်းၶႃႈ ႁႂ်ႈမီးတူဝ်ၸႂ်ယူႇလီ ႁႂ်ႈမီးပၢႆးဝူၼ်ႉလီႁဵတ်းလီၼႃႇ။ မိူၼ်ၸိူင်ႉၶူးဝႃးပေႃႈၸဝ်ႈႁဝ်း ယၢမ်ႈသွၼ်ၼႃႇ ပေႃးၽႂ်ထွမ်ႇမႃးလႄႈ ဢဝ်မႃးႁဵတ်းၸွမ်းၵႂႃႇ လုၵ်ႈလၢၼ်တႆးႁဝ်းၼႆႉ ယၢမ်ႈသွၼ် ယႃႇပေႁဵတ်းဢၼ်ၼႆႉ ဢမ်ႇလီ ဢမ်ႇလီၵွပ်ႈသင် မၼ်းဢမ်ႇမီးၵႂၢမ်း မၼ်းဢမ်ႇမီးၽႂ်လၢတ်ႈဢထိပ်ႉပႄႇမၼ်းၶႃႈၼေႃႈ။ ယႃႇပေႁႂ်ႈၼုင်ႈသိၼ်ႈဝႃႈ ယႃႇပေႁႂ်ႈဢဝ်မၢၵ်ႇၵွၵ်ႇသပ်းႁူဝ်ၶဝ်ဝႃႈ ၼႃႇ ယႃႇပေသွၼ်လွင်ႈဢၼ်ဢမ်ႇလီ ဢမ်ႇလီၵွပ်ႈသင်ၼႆ မၼ်းတေလႆႈၼႃႇ ထွမ်ႇတူၺ်းၶႃႈၼႃႇ ၵႂႃႇထွမ်ႇတူၺ်း ၸဝ်ႈၶူးဝႃးပေႃႈႁဝ်း ပၼ်သတိပီႈၼွင်ႉတႆးၶႃႈ။ ပီႈၼွင်ႉတႆးပဵၼ်ၵူၼ်းလႅတ်း ၼႆဝႃႈၼႃႇ ၸဝ်ႈႁဝ်းဝႃႈၼႃႇ။ ယဝ်ႉၵေႃႈ ဢူႈဢၢဝ်ၶႃႈႁဝ်းၶႃႈၼေႃႈ ပဵၼ်တွၵ်ႇတိူဝ်ႇ ၸၢႆးသၢင်ႇဢၢႆၶႃႈႁဝ်း တၢင်ႇလၢတ်ႈၸိုဝ်ႈၵေႃႈလႆႈ မၼ်းလၢတ်ႈၶႃႈႁဝ်းမီးသွင်ၶေႃႈၶႃႈၼႃႇ။ ၵိူတ်ႇပဵၼ်ၵူၼ်းၼႆႉ လိူဝ်သေတူၺ်းပၢႆးယူႇလီယဝ်ႉဢႆႈၼႃႇ တေလႆႈႁဵတ်းသင်ၶႃႈ။ ၵူၼ်းၼိုင်ႈၵေႃႈ ယႃႇပေႁႃငိုၼ်းႁႃၶမ်းဝႆႉၶႃႈ။ ပၢႆးယူႇလီၵေႃႈလူဝ်ႇမီး တူင်ႇဝူင်းၵူၼ်းၵေႃႈလူဝ်ႇၸွႆႈၼႃႇ သႃႇသၼႃႇ ပေႃးပဵၼ်လႆႈၵေႃႈလူဝ်ႇၸွႆႈ ႁေႃႁိူၼ်းတူဝ်ၸဝ်ႈၵဝ်ႇၵေႃႈလူဝ်ႇလုမ်းလႃးႁႂ်ႈလီ ႁွတ်ႈထိုင်ပီႈၼွင်ႉငိူၼ်ႈၶိူဝ်းဢၼ်ၸမ်တူဝ်။ ပေႃးႁွတ်ႈပီႈၼွင်ႉယဝ်ႉၼႆ တေလႆႈတူၺ်းႁွတ်ႈၸိူဝ်ႉၸၢတ်ႈၵူၼ်းဢၼ်လဵဝ်။ လိူဝ်သေၼၼ်ႉ တေလႆႈမီးမဵတ်ႉတႃႇၽဵင်ႇပဵင်း မိူၼ်ၼင်ႇၸဝ်ႈၶုၼ်ႁေႃၶမ်း ၼႂ်းမိူင်းၸိုင်ႈထႆးၵေႃႈလီၼႃႇ ယဝ်ႉၵေႃႈ ၸဝ်ႈၶူးပႃးၸၢၼ် ၵူႈၸဝ်ႈၵူႈပႃးၼႃႇ ၸွမ်းၼင်ႇပူႇမႆးဢိၼ်းထသီႇရိ ဢၼ်ၶႃႈႁဝ်းၼပ်ႉယမ် ဢၼ်ၸဝ်ႈႁဝ်းမီးမဵတ်ႉတႃႇ ၸဝ်ႈႁဝ်းလၢတ်ႈၶႃႈဝႃႈ မိူဝ်ႈၸၢတ်ႈပၢၼ် လၢႆၸၢတ်ႈပၢၼ်ၼႆႉ ၵဝ်လႄႈမဝ်းၼႆႉၼႃႇ ၵႂႃႇတၢႆၵၼ်တီႈမိူင်းတႆးသူ ၼႆဝႃႈ။ ႁဝ်းဢမ်ႇၵိူတ်ႇမိူင်းတႆး ယူႇယူႇ သမ်ႉမႃးငႄးၸဝ်ႈႁဝ်းတီႈမိူင်းထႆး ၸၢတ်ႈၼိုင်ႈလႄႈပၢၼ်ၼိုင်ႈၼႃႇ မၼ်းတိုၼ်းတၢႆၵိူတ်ႇတၢႆၵိူတ်ႇ။ ၵွပ်ႈၼၼ်လႄႈ ႁဝ်းမႃးငႄးၵၼ်ၼႆႉ မၼ်းဢမ်ႇၸႂ်ႈပၢၵ်ႇၼေႃႈ။ ဢၢတ်ႇတေယွၼ်းၶွတ်ႇယွတ်ႈဝႆႉၵွၼ်ႇၶႃႈၼေႃႈ ဝႃႈပၢႆးၵိၼ်ပဵၼ်လမ်ႇလွင်ႈ ယဝ်ႉၵေႃႈ တေလႆႈႁၢင်ႈထႅင်ႈၶႃႈ ဢၼ်ၶႃႈႁဝ်းႁဵတ်းဢွၵ်ႇမႃးၼႆႉၼႃႇ လိူဝ်ထႅင်ႈသွင်မဵဝ်းၶႃႈ တေၶွတ်ႇယွတ်ႈ။ ပေႃးဝႃႈႁဝ်းပဵၼ်ယေႃးၵႃႇမၢၵ်ႇ ယေႃးၵႃႇလိူတ်ႈသုင်ယဝ်ႉ တေပဵၼ်ယဵဝ်ႈဝၢၼ်ၼႃႇ။ ပေႃးပဵၼ်ယဵဝ်ႈဝၢၼ်ၼႆႉ မၼ်းတေပဵၼ်မီးၶႆမၼ်း ၶႆမၼ်းၼႆႉ သမ်ႉတေၵႂႃႇတုမ်ႉတိူဝ်ႉတီႈလႂ်ၶႃႈ တုမ်ႉတိူဝ်ႉသႂ်ႇဢွၵ်းဢေႃၼႃႇ။ မၢင်ၵေႃႉၵေႃႈ သဵၼ်ႈလိူတ်ႈဢွၵ်းဢေႃတႅၵ်ႇ ၵေႃႈဝႃႈလိူတ်ႈပႆဢမ်ႇလႆႈ ၵေႃႈဝႃႈမၼ်းမီးသင်မႃးဢိုတ်းဝႆႉ မိူၼ်ၸဝ်ႈႁဵတ်းႁွင်ႈၼမ်ႉၶႃႈၼေႃႈ။ ပေႃးမီးထူင်ပလၢတ်ႉသတိၵ်ႉၵေႃႈလီၼႃႇ ၶၢဝ်းၼမ်ႉၾူၼ် ၾူၼ်မၼ်းလႆမႃးယဝ်ႉၼႆ မၼ်းမီးထူင်ၵေႃႈလီ မီးယိူဝ်ႈယုၵ်ႉယၢၵ်ႈၵေႃႈလီ ၵႂႃႇဢိုတ်းၶမ်ဝႆႉၼႆ ၼမ်ႉၵေႃႈတေပႆဢမ်ႇလႆႈဢႃႈ။ ပေႃးပႆဢမ်ႇလႆႈယဝ်ႉၼႆၵေႃႈ မၼ်းတေႁိုဝ်ၶႃႈလႃႇ မၼ်းလူဝ်ႇလႆႈတႅၵ်ႇဢဝ်ၶႃႈၼႃႇ။ ၵွပ်ႈၼၼ် ပေႃးဝႃႈသဵၼ်ႈလိူတ်ႈတႅၵ်ႇတီႈၼႂ်းဢွၵ်းဢေႃ ၵွပ်ႈၶႆမၼ်းၼႂ်းလိူတ်ႈသုင် ဢၼ်ၼႆႉၵေႃႈ ၵွပ်ႈတၢင်းၵိၼ်ဝႆႉၶႃႈ။ ၵွပ်ႈတၢင်းၵိၼ်ၵေႃႈ ဢမ်ႇမီးၽႂ်ႁဵတ်းပၼ်ႁႂ်ႈမၼ်းပဵၼ်ၶႃႈ။ ၽီၵေႃႈဢမ်ႇႁဵတ်းလႆႈ ၽႂ်ၵေႃႈဢမ်ႇႁဵတ်းလႆႈ။ သူပ်းႁဝ်းၼႆႉ မိုဝ်းႁဝ်းၼႆႉႁႄၵူၺ်းၶႃႈ။ ၸိူၵ်ႈသင်ၵေႃႈ ၵႂႃႇႁႃငိုၼ်းၼႆႉၵႂႃႇသိုဝ်ႉ၊ ၸိူၵ်ႈသင်ၵေႃႈ ဢဝ်မိုဝ်းမႃးႁဵတ်း သႂ်ႇၶဝ်ႈတီႈသူပ်းႁဝ်းၶိုၼ်းၼႆႉ။ ဢၼ်ၼႆႉၵေႃႈဝႃႈႁင်ၶႃႈ ၶႆမၼ်းသုင်ၼႆႉ တုမ်ႉတိူဝ်ႉၼိုင်ႈ ပဵၼ်ယေႃးၵႃႇမၢၵ်ႇႁူဝ်ၸႂ်။ မၢင်ၵေႃႉၵေႃႈ ပေႃးလႆႈဢဝ် ပိူၼ်ႈႁွင်ႉဝႃႈ ဝေႃးလုမ်းၼၼ်ႉၶႃႈၼႃႇ သူၼ်ၶဝ်ႈၵႂႃႇၼႂ်းသဵၼ်ႈလိူတ်ႈ ဢၼ်မၼ်းတေပႆၶဝ်ႈၵႂႃႇလဵင်ႉတီႈမၢၵ်ႇႁူဝ်ၸႂ်ၵူၼ်းႁဝ်းၼၼ်ႉ။ မၢင်ၵေႃႉၵေႃႈ သဵၼ်ႈဢွၵ်းဢေႃတႅၵ်ႇၼႆႉ သူပ်းပဵဝ်ႈ လၢတ်ႈၵႂၢမ်းၵေႃႈဢမ်ႇပီႇ ၵွပ်ႈႁင်ၶႃႈ ၵွပ်ႈယေႃးၵႃႇဢၼ်ဢမ်ႇမီးမႅင်း ဢၼ်ႁွင်ႉဝႃႈ ၶႆမၼ်းၼႂ်းလိူတ်ႈသုင်။ ၵမ်းၼႆႉပဵၼ်ယဵဝ်ႈဝၢၼ် ၵွပ်ႈသင်ၶႃႈ ယဵဝ်ႈဝၢၼ်ၼႆႉ တပ်းဢွၼ်ႇ တပ်းႁဝ်းၼႆႉၶႃႈၼႃႇ မၼ်းမီးၼမ်ႉၼၵ်း ၼမ်လိူဝ်ၼႂ်းၼိူဝ်ႉၼႂ်းတူဝ်ႁဝ်းၵူႈမဵဝ်းၶႃႈၼႃႇ။ မၢင်ၵေႃႉၸိူဝ်းၵိၼ်တပ်းမူယၢင်ႈ တပ်းၵႆႇၶူဝ်ႈ တပ်းၵႆႇယၢင်ႈ တပ်းၶူဝ်ႈသႂ်ႇၶိင် ၵိၼ်ၵေႃႈလီယူႇၶႃႈ ၵိၼ်ၵေႃႈလီယူႇၶႃႈၼႃႇ။ ဢမ်ႇၸႂ်ႈဝႃႈၵိၼ်ၸိူင်ႉၼၼ်လီၶႃႈ ၵိၼ်လီၶႃႈ။ ၵူၺ်းၼႃႇ ဢမ်ႇလီမႃးယဝ်ႉၼႃႇ မၼ်းတေႁဵတ်းႁိုဝ်ၶႃႈ မၼ်းတေႁဵတ်းႁႂ်ႈပဵၼ်ၶႆမၼ်း ပဵၼ်ယဵဝ်ႈဝၢၼ်လႆႈငၢႆႈ။ ၵွပ်ႈဝႃႈတပ်းႁဝ်းၼႆႉ မၼ်းမီးၼႃႇ မၼ်းမီး မႄႈၼီ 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 ဢေႃႈၶႃႈ ပီႈၼွင်ႉၶႃႈ ဢၼ်ၼႆႉႁွင်ႉႁႃၼၢင်းယိင်းၶႃႈၼႃႇ ႁွင်ႉႁႃၼၢင်းယိင်းၶဝ် ให้แม่นีโทรไปหาพี่นาทีหน่อย ၵွပ်ႈၶဝ်ထူဝ်းမႃးလၢႆပွၵ်ႈ ဢၼ်တေႃႇၶႃႈၼႃႇ ပီႈၼွင်ႉ။ ၵွပ်ႈၼၼ်လႄႈ တပ်းႁဝ်းၼႆႉ ပေႃးဝႃႈမၼ်းလူႉမၼ်းၵႂႃႇယဝ်ႉၼႆ ၸၢင်ႈႁဵတ်းႁႂ်ႈပဵၼ်ၼင်ႇၶႃႈ ပဵၼ်ယဵဝ်ႈဝၢၼ်ၼႆယဝ်ႉၶႃႈၼႃႇ။ ၵွပ်ႈၼၼ်လႄႈ ယဵဝ်ႈဝၢၼ်ၼၼ်ႉ မၼ်းဢမ်ႇၸႂ်ႈလုၵ်ႉလုၵ်ႉဢႆႈမႃးၶႃႈ။ မိူၼ်ၸိူင်ႉၼင်ႇဝႃႈ တပ်းဢွၼ်ႇႁဝ်းၼႆႉ မၼ်းမီးပုၼ်ႈၽွၼ်းၼႃႇ ၽလိတ်ႉၼႃႇ ႁဵတ်းဢွၵ်ႇမႃး မဵဝ်းၼိုင်ႈၶႃႈ ပိူၼ်ႈႁွင်ႉဝႃႈ ဢိၼ်ႇသူႇလိၼ်ႇ။ ဢိၼ်ႇသူႇလိၼ်ႇ မၼ်းယူႇၼႂ်းတူဝ်ပဵၼ်သၽႃႇဝၶႃႈ။ ပေႃးဝႃႈတပ်းႁဝ်းမၼ်းႁဵတ်းဢွၵ်ႇမႃးလႆႈယဝ်ႉၼႆ ၵိူဝ်ဝၢၼ် ၶဝ်ႈၽၵ်းတၢင်းၵိၼ် ဢၼ်ႁဝ်းၵိၼ်ႁဝ်းဝႃႈ မၼ်းတေလိူဝ်။ ပေႃးမၼ်းလိူဝ်ပူၼ်ႉ ၸွမ်းၼင်ႇမေႃပိူၼ်ႈတႅပ်းတတ်းဝႃႈ ၶႆမၼ်းၼႂ်းလိူတ်ႈ တေလႆႈမီး တီႈဢေႇမၼ်းၶႃႈ တႅၵ်ႈၼိုင်ႈဝႆႉၶႃႈၼႃႇ။ ယႃႇပေပူၼ်ႉ 90 လႄႈ ယႃႇပေလီၼႃႇ။ ပေႃးဝႃႈမေႃပိူၼ်ႈဝႃႈ ၵိူဝ်ဝၢၼ်တေလႆႈမီး 80 90 ၶႆမၼ်းတေလႆႈမီး 100 120 ပေႃးပူၼ်ႉလိူဝ်ၼႆႉ ပဵၼ်ၽေးယဝ်ႉ ၼႆ ၵွပ်ႈၼၼ်ၶႃႈၼႃႇ။ ပေႃးပဵၼ်ၼႆၼၼ်ႉမႃးၼႃႇ ပီႈၼွင်ႉၶႃႈ မၼ်းတိုၼ်းတေလႆႈတုၵ်ႉၶယၢပ်ႇၸႂ် ၵွပ်ႈဝႃႈ လိူတ်ႈၵဝ်ဢမ်ႇပေႃးၸိုၼ်ႈပေႃးသႂ် ၵဝ်သုၵ်ႈ မိူၼ်ႁဝ်းသုၵ်ႈႁွင်ႈၼမ်ႉၵေႃႈဢမ်ႇလႆႈ ၵႃးၵဝ်ဢမ်ႇမူတ်းဢမ်ႇသႂ် ၼႃႈတႃၵဝ်ၵႂႃႇၵိူၵ်ႈၶီႈလိၼ်မႃး ၵဝ်ၶႂ်ႈသုၵ်ႈၼႃႈလၢင်ႉတႃ ၼႆ မၼ်းဢမ်ႇသုၵ်ႈလႆႈၶႃႈၼႃႇ။ ၶႆမၼ်းဢၼ်ယူႇၼႂ်းလွတ်ႇလိူတ်ႈႁဝ်း တပ်းႁဝ်းဢၼ်မၼ်းမီးၶႆမၼ်းမႃးႁူမ်ႈဝႆႉၼႃႇ ပေႃးမၼ်းႁဵတ်းၵၢၼ်ဢမ်ႇတဵမ်ပၢၵ်ႇႁဝ်း ပီႈၼွင်ႉၶႃႈ မၼ်းၵေႃႈတေပဵၼ်မႃးၶႃႈၼႃႇ။ ပဵၼ်မႃးၵွပ်ႈသင် ပဵၼ်မႃးၵွပ်ႈဢၼ်ႁဝ်းႁဵတ်းႁၢင်ႈမၼ်း ပဵၼ်မႃးၵွပ်ႈမၼ်း ပဵၼ်ၸွမ်းၼင်ႇတၢင်းၵိၼ်ႁဝ်း။ ၵွပ်ႈၼၼ်လႄႈ မိူဝ်ႈၼႆႉၶႃႈတေၶွတ်ႇယွတ်ႈဝႃႈ ၼိုင်ႈ ႁဝ်းတေလႆႈဝႄႈၵွၼ်ႇၶႃႈၼႃႇ။ ပေႃးဝႄႈဢမ်ႇလႆႈ ၵွႆႈမႃးဝူၼ်ႉထိုင် ဢေႇယႃႇတႆးလုင်းၶမ်းမၢဝ်းၶႃႈႁဝ်း ဢၼ်ႁဵတ်းဢွၵ်ႇမႃးမႂ်ႇ။ ၼိုင်ႈ တေလႆႈဝႄႈၼႃႇ လွင်ႈယႃႇပေၸႂ်ၸႃႉၸႂ်လမ် ယႃႇပေၸႂ်ပွတ်း တေႃးသ မေႃးႁ ယႃႇပေၵိၼ်လဝ်ႈၼမ် ယႃႇပေႁမ်းသီႇလိၵ်ႉၼမ် ယႃႇပေလုတ်ႇလႅၼ်ယႃၼမ် ယႃႇပေၵိၼ်ၼႃႇ ပီႇယႃႇလဝ်ႈမဝ်းယႃ ယႃႇပေၵိၼ်ၶႆမၼ်းၼမ်။ ပေႃးၵိၼ်ၶႆမၼ်းၸိူဝ်းၼႆႉၼမ်ၼႆၼႃႇ ၵိူဝ်ဝၢၼ် ၶဝ်ႈၸုင်ႇ ပႅင်ႈၼႃႇ မၢင်ၵေႃႉပိူၼ်ႈၸင်ႇႁၵ်ႉတူဝ်ၸႂ် တူဝ်ၸဝ်ႈၵဝ်ႇ ပိူၼ်ႈမီးငိုၼ်းၼႃႇ ပိူၼ်ႈမေႃၵိၼ်ၼႃႇ။ ၶဝ်ႈဢၼ်မၼ်းပဵၼ်မဵတ်ႉယူဝ်းယူဝ်း ဢၼ်ၶၢဝ်ၶၢဝ်ၽိူၵ်ႇၽိူၵ်ႇၼၼ်ႉ မၼ်းဢမ်ႇမီးၾၢႆႇပႃႇ မၼ်းဢမ်ႇမီးပိူၵ်ႇ မၼ်းဢမ်ႇမီးဝီႇတႃႇမိၼ်ႇ မၼ်းဢမ်ႇမီးဢၼ်လီ တႃႇတေၵိၼ်ၼႆလႄႈ ပေႃးလႆႈႁဵတ်းႁႂ်ႈၽွၼ်းလီမၼ်း တႃႇတေႁႅင်း ထႅင်ႈႁႅင်းၼႂ်းတူဝ်ၼၼ်ႉ မၼ်းဢမ်ႇမီးၼႆ မၢင်ၵေႃႉပိူၼ်ႈဝႄႈၶႃႈၼႃႇ ပိူၼ်ႈမႃးသိုဝ်ႉၵိၼ်ၶဝ်ႈၵွင်ႈဝႃႈ။ ၶဝ်ႈၵွင်ႈၼၼ်ႉပဵၼ်ၶဝ်ႈသင်ၶႃႈ ၶဝ်ႈပီႈၼွင်ႉလွႆၶႃႈဢေႃႈ။ ၶဝ်ႈပီႈၼွင်ႉဢၼ်ပိူၼ်ႈၽုၵ်ႇဝႆႉတီႈၼိူဝ်လွႆ မိူဝ်ႈဢွၼ်တၢင်း မိူဝ်ႈႁဝ်းပႆႇႁူႉၵေႃႈ ႁဝ်းထၢင်ႇလဵၵ်ႉပီႈၼွင်ႉဢၼ်ယူႇၼိူဝ်လွႆၶႃႈၼႃႇ။ ဢူဝ်း ၵိၼ်ၶဝ်ႈၵၼ်ႇတေႃးၶႃႈၼႃႇ ပီႈၼွင်ႉၶႃႈ ဢမ်ႇၸႂ်ႈဝႃႈသေၼႄ ဢမ်ႇၸႂ်ႈဝႃႈၶီႈၵႄႈၼႃႇ ၵၼ်ႇတေႃးတႄႉတႄႉၶႃႈ ပိူၼ်ႈဝႃႈ ၵိၼ်ၶဝ်ႈဢီႇၵေႃႈႁႃႉ ၼႆဝႃႈၼႃႇ။ မိူဝ်ႈလဵဝ် ၵူၼ်းမိူင်းၸိုင်ႈထႆး သထေးလူင်ၸိူဝ်းၼႆႉ ပိူၼ်ႈၵိၼ်ၶဝ်ႈဢီႇၵေႃႈၼမ်ၼမ်ဢေႃႈၶႃႈ။ ဢီႇၵေႃႈၼႆႉ မီးၽွၼ်းလီၶႃႈဢေႃႈ။ ပိူၼ်ႈမေႃယူႇၼိူဝ်လွႆ ပိူၼ်ႈဢမ်ႇၸဵပ်းဢမ်ႇၶႆႈ ပိူၼ်ႈယူႇ ပိူၼ်ႈၵိၼ်ဢၼ်လီ ပိူၼ်ႈၵိၼ်ဢၼ်သၽႃႇဝ ပိူၼ်ႈဢမ်ႇမီးဢေႇယႃႇ။ ၵွပ်ႈၼၼ်လႄႈ ႁဝ်းယူႇၼႂ်းမိူင်းယႂ်ႇၼႆႉ ယႃႇပေထၢင်ႇဝႃႈ ႁဝ်းၵတ်ႉ ႁဝ်းၶႅမ်ႉ ႁဝ်းလူၺ်း ႁဝ်းမၢၵ်ႈမီး ယႃႇပေၵႂႃႇထၢင်ႇလဵၵ်ႉပိူၼ်ႈ။ ပိူၼ်ႈယူႇၼိူဝ်လွႆၼႆႉ ဢႄးၵွၼ်းပိူၼ်ႈၵေႃႈဢမ်ႇလႆႈတိတ်းၼႃႇ ၵႃးပိူၼ်ႈၵေႃႈဢမ်ႇလႆႈၶီႇ ပိူၼ်ႈပႆတိၼ်ပႆမိုဝ်း ၶႃႁႅင်းပိူၼ်ႈၵေႃႈယူႇလီ တူဝ်ၸႂ်ပိူၼ်ႈၵေႃႈယူႇလီ။ ဢၼ်ၼႆႉ ႁဝ်းတႅၵ်ႈၼိူင်းဝႆႉၶႃႈၼႃႇ။ ၵွပ်ႈၼၼ်လႄႈ ပေႃးဝႃႈဝႄႈလႆႈယဝ်ႉၵေႃႈလီ ပေႃးဢမ်ႇဝႄႈလႆႈ ၶႃႈႁဝ်းႁဵတ်းဢွၵ်ႇမႃး ဢေႇယႃႇတႆး ဢၼ်ဢွၵ်ႇမႃးမႂ်ႇၼႆႉၶႃႈၼႃႇ ၸိုဝ်ႈဝႃႈ ယႃၶႆမၼ်းလႄႈ ယႃယဵဝ်ႈဝၢၼ်ၼႆၶႃႈ။ ဢၼ်ၼႆႉတေၸွႆႈသင်ၶႃႈ ဢေႇယႃႇဢၼ်ၶႃႈႁဝ်းဢဝ်မႃးပွင်းဝႆႉ မီးယူႇ 22 မဵဝ်းၶႃႈၼႃႇ။ ၶႃႈတေမႃးလၢတ်ႈထိုင် ၸဵဝ်းၵုၺ်ႉလၢၼ်ၼႆႉၼႃႇၶႃႈ။ ၸဵဝ်းၵုၺ်ႉလၢၼ်ၼႆႉ တေၸွႆႈလွင်ႈသင်ၶႃႈ ၶႆမၼ်းၼႃႇ လွင်ႈၶႆမၼ်းလႄႈ ယဵဝ်ႈဝၢၼ်ၼၼ်ႉယဝ်ႉၶႃႈၼႃႇ။ ဢၼ်ၼႆႉၶႃႈၼႃႇ ယဝ်ႉၵေႃႈတေၸွႆႈ บำรุงเส้นเอ็น เส้นประสาท ၼႃႇ ၸွႆႈလွင်ႈၶႆမၼ်း ယဵဝ်ႈဝၢၼ်။ ဢၼ်ထူၼ်ႈသွင်မႃးၼႆႉ ပိူၼ်ႈႁွင်ႉဝႃႈ ၵမ်ႇၽႅင်ႇၸဵတ်းၸၼ်ႉၼႆႉ မၼ်းပဵၼ်မႆႉမဵဝ်းၼိုင်ႈၶႃႈၼႃႇ။ တၢင်းၼႂ်းပေႃးၽႃႇမႃး မၼ်းတေမီးပဵၼ်သီၼႃႇ ၼပ်ႉသွၼ်ႇသွၼ်ႇသွၼ်ႇ မၼ်းတေပဵၼ်ၸဵတ်းၸၼ်ႉၼႃႇ။ ၶဝ်ၸင်ႇမႃးသႂ်ႇၸိုဝ်ႈဝႃႈ ၵမ်ႇၽႅင်ႇၸဵတ်းၸၼ်ႉ။ ဢၼ်ၼႆႉမၼ်းတေၸွႆႈသင်လွင်ႈၶႃႈ ပီႈၼွင်ႉၶႃႈၼႃႇ တေၸွႆႈလွင်ႈလိူတ်ႈၼႃႇ။ ဢူဝ်း မၼ်းၼမ်ၼႃႇၶႃႈ ၵမ်ႇၽႅင်ႇၸဵတ်းၸၼ်ႉၼႆႉၶႃႈၼႃႇ။ ၶႃႈတေယွၼ်းလၢတ်ႈၼႄတူၺ်းၼႃႇ ၼႃႇ ၵမ်ႇၽႅင်ႇၸဵတ်းၸၼ်ႉ မၼ်းတေၸွႆႈလွင်ႈသင်ၶႃႈ ပီႈၼွင်ႉၶႃႈ။ ယွမ်းၵိူဝ်ဝၢၼ်ၼႂ်းလိူတ်ႈၶႃႈဝႃႈၼႃႇ။ ၶႃႈဢဝ်မႃးသႂ်ႇဝႆႉၼႂ်းၼႆႉၶႃႈ။ ယွမ်းၵိူဝ်ဝၢၼ်ၼႂ်းလိူတ်ႈၶႃႈၼႃႇ။ ပေႃးၵိၼ်ၶဝ်ႈၵႂႃႇ ယႃႈၼႆႉၶႃႈ ယႃႇပေၵိၼ်ၼမ်ၶႃႈ ပၢႆၸေႃႉၵူၺ်းၶႃႈၼႃႇ။ သႂ်ႇၼမ်ႉမႆႈမႆႈၵိၼ်ၼႆ ပေႃးၵိၼ်ယဝ်ႉ ပေႃးၽႂ်မီးၶႆမၼ်းၼမ်ၼႆ မၼ်းတေၶေႃးႁႅင်ႈၵမ်းလဵဝ်ၶႃႈ။ ၶေႃးႁႅင်ႈယဝ်ႉၵေႃႈ ၶႂ်ႈၵိၼ်ၼမ်ႉၶႃႈဢေႃႈၼႃႇ။ ဢၼ်ထူၼ်ႈၼိုင်ႈ ၵမ်ႇၽႅင်ၸဵတ်းၸၼ်ႉၼႆႉၼႃႇ မၼ်းတေၸွႆႈလွင်ႈဢၼ်ၶႃႈ လွင်ႈယွမ်းၵိူဝ်ဝၢၼ်ၼႂ်းလိူတ်ႈၼႃႇ။ ၼႂ်းဢိၼ်ႇတိယႃႇ ႁိုဝ် ၼႂ်းဢိၼ်းတီးယႃးၼႆႉၼႃႇၶႃႈၼႃႇ ပိူၼ်ႈၸႂ်ႉဝႂ်မၼ်းၶႃႈၼႃႇ ၽသူမ် ဢဝ်မႃးပွင်းတင်း ပိူၼ်ႈႁွင်ႉဝႃႈ ဢဝ်ဝႂ်မၼ်း ဝႂ်ၼၼ်ႉၶႃႈၼႃႇ မႃးၽသူမ်တင်းဝႂ်မၢၵ်ႇၵဵင်ၼၼ်ႉၶႃႈၼႃႇ ဢဝ်မႃးသႂ်ႇႁႂ်ႈၼၼ်ႉၼႆႉ ဢဝ်မႃးၸွႆႈလွင်ႈၵိၼ် လွင်ႈယွမ်းလွင်ႈၵိူဝ်ဝၢၼ်ၵူၺ်းၼႃႇ။ မိူဝ်ႈၼႆႉၶႃႈဢဝ်မႃးသႂ်ႇဝႆႉတီႈၼႆႈ။ ထူၼ်ႈသွင်မႃး ၸွႆႈလွင်ႈၼႃႇ ၵၢၼ်ၸဵပ်းပူတ်ႇမိူၺ်ႈၶႃႈ။ ႁဵတ်းၵၢၼ်ၼၵ်းၵၢၼ်ၼႃႇၼႃႇ ႁဵတ်းၵၢၼ်ႁိူဝ်ႉၵၢၼ်မွႆႈမႃး ၶိုၼ်ႈလင်ၸဵပ်းဢႅင်ႈၼႃႇ ပေႃးၵိၼ်ၸိူင်ႉၼႆ တေၸွႆႈလႆႈၶႃႈၼႃႇ။ သၢမ်မႃးၼႆႉ တေၸွႆႈလွင်ႈႁၢင်ႈၶႃႈ တေၸွႆႈလွင်ႈဢၼ်မိူၼ်ၸိူင်ႉၼင်ႇ ပဵၼ်ၸိူင်ႉၼင်ႇၶေႃး ပိူၼ်ႈႁွင်ႉဝႃႈ ၼမ်ႉမႃး ပေႃးလၢႆးႁဵတ်းမၼ်းၶႃႈၼႃႇ ဢဝ်မႃးတၢၵ်ႇႁႅင်ႈႁေၼႃႇ ယဝ်ႉၵေႃႈ ၸွႆႈပမ်ရုင်လိူတ်ႈၼႃႇ ၸွႆႈထႅင်ႈႁႅင်းလိူတ်ႈ ပၼ်ႁႅင်းတူဝ်ၶႃႈ ပီႈၼွင်ႉၶႃႈၼႃႇ ပၼ်ႁႅင်းတူဝ်ၶႃႈၼႃႇ ၸွႆႈႁႅင်းတူဝ် ယဝ်ႉၵေႃႈ ၸွႆႈလွင်ႈ တွင်ႉပုပ်ႈတွင်ႉၵႅၼ်ႇ ပီႈၼွင်ႉထႆး ႁဵၵ်ႈဝႃႈ ท้องอืดท้องเฟ้อ ၼေႃႈ။ ယဝ်ႉၵေႃႈ ၸွႆႈၶပ်းယဵဝ်ႈၶႃႈၼႃႇ။ ၽႂ်ၸိူဝ်းဢၼ်ပဵၼ်ပွင်းပဵၼ်ၵႆႇၼႃႇ ၵမ်းၵေႃႈ ၼႃႈၵႆႇတႃပွင်း တိၼ်ၶႃမိုဝ်းၸိူဝ်းၼႆႉပွင်း ဢမ်ႇပဵၼ် မိူၼ်ၸိူင်ႉၵူၼ်းၵေႃႉၼၼ်ႉ ဢမ်ႇလႆႈပဵၼ်မၢၵ်ႇၵႅဝ်ႈ ဢမ်ႇလႆႈပဵၼ်ရူၵ်ႈတႆၼၼ်ႉၶႃႈၼႃႇ။ ပေႃးၵိၼ်ၶဝ်ႈၵႂႃႇၼႆႉ တေၸွႆႈၶပ်းယဵဝ်ႈၶႃႈၼႃႇ ขับปัสสาวะ ယဝ်ႉၵေႃႈ ขับลม ၼႃႇ ၸွႆႈၶပ်းလူမ်းၼႃႇၶႃႈ ပီႈၼွင်ႉၶႃႈ။ ၵမ်ႇၽႅင်ၸဵတ်းၸၼ်ႉ ယူႇၼႂ်းၼႆႉၶႃႈ ၸွႆႈၶပ်းလူမ်း ယဝ်ႉၵေႃႈ ၸွႆႈဢၼ်လိုၼ်းသုတ်းၼႆႉ ၸွႆႈပမ်ရုင်မၢၵ်ႇႁူဝ်ၸႂ်ၶႃႈၼႃႇ ၸွႆႈပမ်ရုင်မၢၵ်ႇႁူဝ်ၸႂ်ၼႆၶႃႈၼႃႇ။ ဢၼ်ၼႆႉပဵၼ်လွင်ႈဢၼ် ပဵၼ်ဢေႇယႃႇ တင်းမူတ်းတင်းသဵင်ႈၼႃႇ။ ပေႃးတေလၢတ်ႈတင်းမူတ်းမိူၼ်ၼႆတႄႉ တေဢမ်ႇပဵၼ်လႆႈၼႃႇ။ ၶႃႈတေယွၼ်းမႃးလၢတ်ႈထႅင်ႈမဵဝ်းၼိုင်ႈၶႃႈၼေႃႈ။ ၼၢတ်ႇ ဢၼ်မၼ်းၼၼ်ႉၶႃႈၼႃႇ ၼၢတ်ႇၼႆႉၼႃႇ ၸိုဝ်ႈမၼ်းၶႃႈၼႃႇ ဢမ်ႇၸႂ်ႈၵွင်ႈ ဢမ်ႇၸႂ်ႈၼၢတ်ႇၶႃႈ မၼ်းပဵၼ်မႆၼၢတ်ႇ ပဵၼ်သမုၼ်ၽႆးမဵဝ်းၼိုင်ႈၶႃႈၼႃႇ ၸိုဝ်ႈဝႃႈၼၢတ်ႇၼႆၶႃႈၼႃႇ။ ဢၼ်ၼႆႉၵေႃႈၼႃႇ ဢဝ်မႃးတၢၵ်ႇႁႅင်ႈႁေၼႃႇ ဢဝ်မႃးတၢၵ်ႇႁႅင်ႈႁေ ဢဝ်မႃးႁဵတ်းဢေႇယႃႇ ဢဝ်မႃးၶဝ်ႈပွင်းၼႂ်းဢေႇယႃႇၼႆႉ တေၸွႆႈလွင်ႈၶႃႈၼႃႇ။ ဢႃႇၵၢၼ်မိူၼ်ၸိူင်ႉဝႃႈ ၵူၼ်းၵေႃႉၼိုင်ႈၼႃႇ ၵၢမ်ႇၼိူဝ်ႉမၼ်းႁူတ်း မၼ်းၵဵင်ႇဢဝ် မၼ်းၶၢႆတူဝ်လႆႈ မၼ်းၽွၼ်ႇတူဝ်လႆႈၼႃႇ ၶွင်ၵၢမ်ႇၼိူဝ်ႉၸိူဝ်းၼၼ်ႉ ဢၼ်ၼႆႉတေၽွၼ်ႇၼႃႇ ผ่อนคลาย ပီႈၼွင်ႉထႆးႁွင်ႉ ผ่อนคลายกล้ามเนื้อ ၼႃႇ ผ่อนคลายกล้ามเนื้อ။ ထူၼ်ႈသွင်မႃး တေပဵၼ်ယႃႈၸွႆႈႁၢမ်ႈလိူတ်ႈၶႃႈဝႃႈၼႃႇ ဢၼ်ၼႆႉၼႃႇ။ ထူၼ်ႈသၢမ်မႃး ပေႃးဝႃႈႁဝ်းၵိၼ်လႆႈၼၢတ်ႇၼႆႉၶႃႈၼႃႇ မၼ်းတေၸွႆႈလွင်ႈเจริญอาหารၶႃႈဝႃႈ ႁႂ်ႈၵိၼ်ၶဝ်ႈဝၢၼ်ၼၼ်ႉၶႃႈၼေႃႈ။ ထူၼ်ႈသီႇမႃး တေၸွႆႈလွင်ႈၼႃႇ แก้โรคไขข้อ မိူၼ်ၸိူင်ႉဝႃႈ ၶေႃႈႁဝ်းၸဵပ်း ၶေႃႈၼိဝ်ႉ ၶေႃႈမိုဝ်း ၶေႃႈတေႃႇၼႃႇ ၶေႃႈၵူႈမဵဝ်းမဵဝ်းၼႃႇ ပေႃးမၼ်းၸဵပ်း ပီႈၼွင်ႉၶဝ်ၶဝ်ႈမႃးၼႆႉၵေႃႈ ၶႅၼ်းတေႃႈၸွႆႈသူင်ႇသျႄးပၼ်လႆႈၶႃႈၼႃႇ။ ၸွႆႈသူင်ႇသျႄးပၼ်ဢိတ်းၼိုင်ႈ ႁႂ်ႈပီႈၼွင်ႉတႆး ႁႂ်ႈပေႃးလႆႈတၢင်းႁူႉ ႁႂ်ႈပေႃးလႆႈဝႄႈၼႃႇ ဢၼ်လွင်ႈၵၢၼ်လုမ်းလႃးတူဝ်ၸဝ်ႈၵဝ်ႇ ၶႃႈႁဝ်းပၼ်ဝႆႉၼႆႉၼႆၶႃႈၼႃႇ။ ၶႃႈႁဝ်းတၢင်ႇၵျေးၸူးတႄႉတႄႉၶႃႈ ဢမ်ႇၸႂ်ႈမႃးၶၢႆၶႃႈ မိူဝ်ႈၼႆႉ။ ပေႃးဝႃႈၽႂ်လႄႈ လုမ်းလႃးတူဝ်ၸဝ်ႈၵဝ်ႇ ဢမ်ႇလႆႈၼႅတ်ႈႁဵတ်းၵၢၼ် မီးသင်ၵေႃႈလူဝ်ႇၵိၼ်ဢၼ်ၼၼ်ႉ လၢတ်ႈမႃးၼႂ်းၸႂ်ယူႇၼႆၵေႃႈ မီးဢၼ်ၼႆႉဝႆႉၸပ်းတီႈႁေႃတီႈႁိူၼ်း မီးဝႆႉၸပ်းလူတ်ႉၸပ်းၵႃးၶႃႈ။ ပေႃးၵိၼ်ၶဝ်ႈယဝ်ႉၵေႃႈ ၵိၼ်ၸွမ်းၼိုင်ႈပၢႆၸေႃႉၶႃႈၼႃႇ။ ယႃႇပေသႂ်ႇၼမ်ၶႃႈ သႂ်ႇၼမ်ႉမႆႈၵိၼ်ၶႃႈၼႃႇ။ ၵမ်းၼႆႉမႃးလၢတ်ႈထိုင်ၶိူဝ်းၼၢတ်ႇထႅင်ႈၼႃႇ။ ၼၢတ်ႇၼႆႉပဵၼ်ယႃႈသမုၼ်ၽႆးမဵဝ်းၼိုင်ႈၶႃႈ။ แก้โรคไขข้ออักเสบ คอเจ็บ คอต่อ ၼႃႇ မီးပၼ်ႁႃၸိူဝ်းၼႆႉၶႃႈၼႃႇ။ ယဝ်ႉၵေႃႈ ပမ်ရုင်ၼႃႇ ပမ်ရုင် ၽူႈယိင်းဢၼ်လင်ဢွၵ်ႇလုၵ်ႈ ၵိူတ်ႇလုၵ်ႈၼၼ်ႉၶႃႈၼႃႇ หลังคลอด မိူၼ်ပီႈၼွင်ႉထႆးဝႃႈ หลังคลอดบุตร คลอดลูก ၼၼ်ႉၶႃႈၼႃႇ ဢွၵ်ႇလုၵ်ႈၼၼ်ႉၶႃႈ။ ဢၼ်ၼႆႉၵေႃႈၸွႆႈလႆႈၼႃႇၶႃႈၼႃႇ ႁူင်းၶဝ်ႈၼႃႇ หลังคลอดลูก ပမ်ရုင် ယဝ်ႉၵေႃႈ တေယွမ်းပၼ်ထႅင်ႈၼႃႇ ၶႂၢမ်း ပိူၼ်ႈႁွင်ႉဝႃႈ เลือดสูง ၼၼ်ႉၶႃႈၼႃႇ ความดันโลหิต ဝႃႈ ဢၼ်ၼႆႉၵေႃႈၸွႆႈလႆႈထႅင်ႈ ယူႇၼႂ်းၼႆႉၶႃႈ ပီႈၼွင်ႉၶႃႈ။ ႁဵတ်းဢွၵ်ႇမႃးမႂ်ႇၶႃႈၼႃႇ မိူဝ်ႈလဵဝ်ယင်းပရူဝ်ႇမူဝ်းသျိၼ်းယူႇၶႃႈၼႃႇ။ ယဝ်ႉၵေႃႈတေလၢႆႈတဝ်ႈမၼ်းယႂ်ႇပဵင်းၵၼ်ၼေႃႈၶႃႈၼႃႇ။ မိူဝ်ႈၼႆႉ ပေႃးဝႃႈမူတ်းဢၼ်ၵၢပ်ႇၼႆႉ ပေႃးဝႃႈၶၢႆ 150 တေဢဝ်ဢၼ်ယႂ်ႇႁဵတ်းၼႆ မိူဝ်ႈလဵဝ် ၶၢႆပရူဝ်ႇမူဝ်းသျိၼ်း ပေႃးဢဝ်ၵူႈၼႆႉၶႃႈၼႃႇ သူင်ႇပၼ်ၾရီးၶႃႈ။ ၵူႈၼႆႉသူင်ႇပၼ်ၾရီးၶႃႈ။ ၽႂ်ၶႂ်ႈလႆႈတၵ်ႉမႃးၶႃႈ။ ယႃႈႁူင်းၶဝ်ႈ လူမ်းထူၺ်ႈၸႂ်ဢမ်ႇလီ ၵိၼ်ၶဝ်ႈယဝ်ႉလႄႈ တွင်ႉသဵပ်ႇတွင်ႉၵႅၼ်ႇၼႃႇ ႁူင်းၶဝ်ႈမၢင် ႁူင်းၶဝ်ႈၸဵပ်း ဢၼ်ၼႆႉ ပေႃးဝႃႈၵိၼ်ၼႆ ၶႂ်ႈႁႄႉၵင်ႈၶႆမၼ်း ၵိၼ်ႇသႃႇ ၵူၼ်းၸိူဝ်းပဵၼ်ယဵဝ်ႈဝၢၼ် ၵိၼ်ၼႆႉ တေၸွႆႈႁၢင်ႈၽွင်ႈၼႃႇ မိူၼ်ၸိူင်ႉၶႃႈလၢတ်ႈမႃးသွင်မဵဝ်းၼႃႇ။ ၵမ်းၼႆႉ ယင်းပႆႇယဝ်ႉၶႃႈၼႃႇ လိူဝ်သေၼၼ်ႉ ၸွႆႈလူတ်းၼႃႇ ၸွႆႈလူတ်းယွမ်းလူင်း လွင်ႈၵူၼ်းပဵၼ်เลือดสูง ၼၼ်ႉၶႃႈ။ ယဝ်ႉၵေႃႈ ဢၼ်ထူၼ်ႈပႅတ်ႇမႃး ၸဵပ်းတွင်ႉၼႃႇ ၶပ်းလူမ်း ၸုၵ်းသဵတ်ႇၼႃႇ ၸုၵ်းသဵတ်ႇ ပီႈၼွင်ႉတႆးႁဝ်းဝႃႈ တေလူမ်းထိမ်ႈလူမ်းတမ်ၼၼ်ႉၼႃႇ ပီႈၼွင်ႉထႆး เรียกว่า จุกเสียด ၼႃႇ ၵဝ်မႃး ၸွႆႈဢဝ်သဵမ်ႁႃဢွၵ်ႇ မိူဝ်ႈဝႃးၶႃႈႁဝ်းၵိၼ်ၵၼ်ၼႆႉ ႁဵတ်းသင်လႄႈ ၶႃႈၵိၼ်ၸွမ်းဢွၼ်တၢင်းၶႃႈ ၶႃႈႁဵတ်းသင်ၵေႃႈ ၶႃႈတေလႆႈၸၢမ်းၵိၼ်တူၺ်းၶႃႈၼႃႇ ၸၢမ်းၵိၼ်တူၺ်း။ ၼိုင်ႈ ပေႃးၵိၼ်ယဝ်ႉ ပေႃးၵူၼ်းမီးၶႆမၼ်း မိူၼ်ၼင်ႇၵူၼ်းမီးၶႆမၼ်းၼႆႉ ယႃႇပေဝႃႈၵူၼ်းပီးဝႆႉၶႃႈၼႃႇ ၵူၼ်းယွမ်ၵေႃႈမီးၼမ်ဢေႃႈ ၵူၼ်းယွမ်ၵေႃႈမီးၼမ်ၶႃႈၼႃႇ ယႃႇပေဝႃႈၵူၼ်းၵေႃႉပီးၵေႃႈ ဢေႃႈ လူဝ်ႇမီးၶႆမၼ်း ဢမ်ႇၸႂ်ႈၶႃႈ။ ပေႃးၶႂ်ႈႁူႉၼႆ သိုဝ်ႉဢၼ်ၼႆႉၸၢမ်းၵိၼ်တူၺ်းၶႃႈ တေၶေႃးႁႅင်ႈၼႃႇ ၵွပ်ႈဝႃႈမၼ်းတေၶပ်းဢဝ်ၶီႈတိူဝ်ႇ ပီႈၼွင်ႉထႆးလႄႈဝႃႈ ขับเสมหะ ၼႃႇ။ ဢၼ်ၼႆႉၶႃႈ ဢၼ်ၼႆႉပဵၼ်ဢၼ်ထူၼ်ႈသွင် ဢၼ်ၶႃႈႁဝ်းဢဝ်မႃးတၢင်ႇၼႄ ယဝ်ႉၶႃႈ တေၶွတ်ႇယွတ်ႈထႅင်ႈတူဝ်ၼိုင်ႈၶႃႈၼႃႇ ဢၼ်ၼႂ်း 20 မဵဝ်းၼႆႉၶႃႈ ပေႃးလၢတ်ႈတင်းမူတ်း တေဢမ်ႇလႆႈၼေႃႈ။ ထူၼ်ႈသီႇမႃး ၸိုဝ်ႈဝိထယႃႇသၢတ်ႈ ႁွင်ႉဝႃႈၼႃႇ ႁွင်ႉတင်းပီႈၼွင်ႉၶႄႇၵေႃႈ ႁွင်ႉမိူၼ်ၵၼ်ၶႃႈၼႃႇ ပီႈၼွင်ႉၶႄႇႁွင်ႉဝႃႈ กวางเตียวป่าเซี่ย ၼႃႇ กวางเตียวป่าเซี่ย ၼေႃႈ။ ပေႃးဝႃႈၵႂၢမ်းထႆးတႄႉ တေႁွင်ႉဝႃႈ ข้าวเย็นใต้ ၼႃႇ ဢမ်ႇၼၼ် ႁွင်ႉၽၢၵ်ႈၼိူဝ် ၽၢၵ်ႈၼိူဝ် ႁွင်ႉဝႃႈ ႁူဝ်ယႃၶႄႇ ၼႃႇ หัวยาจีน ၵူၼ်းပၢၵ်ႈတႂ်ႈ တေႁွင်ႉဝႃႈ ข้าวเย็นใต้ ဢီႇသၢၼ် တေႁွင်ႉဝႃႈ ၶဝ်ႈယဵၼ်ၶူဝ်းၶၢဝ် ၼႆၶႃႈၼႃႇ။ ၼႆႉၼေႃႈ ถิ่นกำเนิดမၼ်း လုၵ်ႉတီႈမိူင်းၶႄႇၼႃႇ ယူႇၼႂ်းမိူင်းၶႄႇ ၼၼ်ႉ ၵွပ်ႈၼၼ်လႄႈ ၽွၼ်းလီမၼ်းမီးသင်ၶႃႈ ၶႃႈတေယွၼ်းတၢင်ႇၼႄ ၶႃႈတေယွၼ်းဢုပ်ႇလၢတ်ႈၼႄဝႃႈ ယႃတႆးလုင်းၶမ်းမၢဝ်းၼႆႉ ဢဝ်ဢၼ်လီၼေႃႈ ပၢင်ငိုၼ်းၶႃႈၼေႃႈ ဢဝ်ဢၼ်လီဢၼ်ၸႅတ်ႈ ပေႃးၽႂ်ပဵၼ်ယူႇ ၶႂ်ႈသိုဝ်ႉၸွမ်းၵၼ်ႁဵတ်းၼႆ 340 ပွင်းၵႃႈသူင်ႇ ဢမ်ႇၵဵပ်းသီမူးသီပဵဝ်ႈၼႃႇ ပွင်းၵၼ်ၶႃႈၼႃႇ ၶျုတ်ႉၼႆႉ ၸုမ်ႇၼႆႉၶႃႈၼႃႇ ၵိၼ်ဢၼ်ၼႆႉလႆႈ ယဝ်ႉၵေႃႈ ၵိၼ်ဢၼ်ၼႆႉလႆႈ ဢၼ်ၼႆႉၵေႃႈ ၵိၼ်လႆႈ။ ပေႃးၵိၼ်ယဝ်ႉၼႆ ၵူၼ်းၸိူဝ်းဢၼ်ပွင်းၵႆၸွမ်းၶႃၸွမ်းၼႃႈ ပေႃးၵိၼ်ယဝ်ႉ မၼ်းတေၶပ်းယဵဝ်ႈ မိူၼ်ၶႃႈလၢတ်ႈမိူဝ်ႈၵႆႈၼၼ်ႉၼေႃႈ ၼႂ်းဢၼ်ႁွင်ႉဝႃႈ ၵမ်ႇၽႅင်ၸဵတ်းၸၼ်ႉၵေႃႈ သၢမ်ဢဝ်ၶႃႈၼႃႇ တူဝ်ထူၼ်ႈသၢမ်ဢဝ် ပေႃးထူၼ်ႈသၢမ်ဢဝ် ၶႃႈတေယွၼ်းဝၢင်းဝႆႉၵွၼ်ႇၼေႃႈ ၵေႃႈပီႈၼွင်ႉၶဝ်ၵေႃႈ တေလႆႈႁဵတ်းၵၢၼ် ၶႃႈၵေႃႈတေလႆႈႁဵတ်းၵၢၼ်ႁႅင်း။ ၵွပ်ႈၼၼ်လႄႈ ၽွၼ်းလီမၼ်းၼၼ်ႉ တေၸႂ်ႉၵႄႈလွင်ႈသင်ၶႃႈ မိူဝ်ႈၵႆႈၶႃႈဝႃႈ ယႃၶႃႈၼႆႉ ၼိုင်ႈ ၶႆမၼ်းသုင် ယဵဝ်ႈဝၢၼ် ၼႃႇ ယဝ်ႉၵေႃႈ ႁွတ်ႈထိုင်ႁူင်းလုၵ်ႈဢွၼ်ႇ ႁွတ်ႈထိုင်ၵူၼ်းဢၼ်ၸဵပ်းၼိူဝ်ႉၸဵပ်းတူဝ် ၸဵပ်းၶိင်းၼႆႉ ၸွႆႈလႆႈ။ ယဝ်ႉၵေႃႈ ဢၼ်ထူၼ်ႈသီႇၼႆႉ ၸွႆႈႁႄႉၵင်ႈမရဵင်းၼႆႉၼႃႇ ၵိၼ်ႇသႃႇၼၼ်ႉၶႃႈၼေႃႈ။ ထူၼ်ႈၼိုင်ႈၼႆႉ ၸွႆႈႁႄႉၵင်ႈၵိၼ်ႇသႃႇ ข้าวเย็นใต้ ဢမ်ႇၼၼ် ပီႈၼွင်ႉၶႄႇဝႃႈ กวางเตียวป่าเซี่ย ၼႆၶႃႈၼႃႇ กวางเตียวป่าเซี่ย ၼႆၶႃႈၼႃႇ ၸိုဝ်ႈမၼ်းၶႃႈၼေႃႈ။ ပေႃးဝႃႈၽၢၵ်ႈၼိူဝ်တႄႉ ႁွင်ႉဝႃႈ ႁူဝ်ယႃၸိၼ်ၼႃႇ หัวยาจีน ၸႂ်ႉႁႄႉၵင်ႈၵိၼ်ႇသႃႇၼႃႇ ဢၼ်ထူၼ်ႈၼိုင်ႈၶႃႈ။ ထူၼ်ႈသွင်မႃး ၵႄႈသဵၼ်ႈၼႃႇ ၵႄႈလွင်ႈသဵၼ်ႈ သဵၼ်ႈမၼ်းမိူၼ်ၸိူင်ႉဝႃႈ သဵၼ်ႈမၼ်းလူႉမၼ်းၵွႆ ပီႈၼွင်ႉထႆးဝႃႈ เส้นพิการ ဝႃႈ ၽိၵၢၼ်ၼႆႉ ပွင်ႇဝႃႈ မၼ်းဢမ်ႇတိုဝ်းလႆႈယဝ်ႉၶႃႈ မၼ်းပဵၼ်သဵၼ်ႈဢၼ်လူႉၵွႆပႅတ်ႈယဝ်ႉၶႃႈၼႃႇ พี่น้องไทยเรียกว่าเส้นพิการ။ ယဝ်ႉၵေႃႈ မႃးထူၼ်ႈသၢမ်ၼႆႉ ၵႄႈလွင်ႈဢႆၶႃႈ။ ၽႂ်ပဵၼ်ဢႆၼႆၵေႃႈ ၸွႆႈလႆႈၶႃႈၼႃႇ။ ၵွပ်ႈၼၼ်လႄႈ ယႃၶႃႈၼႆႉ မၼ်းဢမ်ႇမီးမဵဝ်းသွင်မဵဝ်းၶႃႈ ၶႃႈသႂ်ႇဝႆႉ ဢဝ်ဢၼ်လီလီမႃးသႂ်ႇဝႆႉၶႃႈၼေႃႈ။ ယဝ်ႉၵေႃႈ ထူၼ်ႈသီႇမႃးၼႆႉ ၵႄႈပတူင်ႇၼႃႇ ပတူင်ႇၼႆႉ မိူၼ်ၸိူင်ႉၸဵပ်းၼိူဝ်ႉၸဵပ်းတူဝ် ဢမ်ႇႁူႉလွင်ႈႁူႉလၢႆးမၼ်းၼၼ်ႉၶႃႈၼေႃႈ။ ယဝ်ႉၵေႃႈ ၵႄႈၶႆတူဝ်မႆႈတူဝ်ႁွၼ်ႉ မိူၼ်ၸိူင်ႉၵူၼ်းလိူတ်ႈဢမ်ႇပေႃးသူမ်တုၼ်းၼၼ်ႉၼႃႇ လိူတ်ႈမၼ်းမႆႈမၼ်းႁွၼ်ႉၼႆႉ ပေႃးၵိၼ်ႁဝ်းၵႂႃႇ မၼ်းတေပပ်ႉၼႃႇ။ ယဝ်ႉၵေႃႈ ၵႄႈလွင်ႈၼမ်ႉလိူင်ဢမ်ႇလီ ၼမ်ႉလိူင်မၼ်းဢမ်ႇပေႃးလီ ပဵၼ်တုမ်ႇ ပဵၼ်မိူၼ်ၸိူင်ႉပဵၼ်ယဝ်ႉ မေႃႁၢႆၼၼ်ႉၶႃႈၼႃႇ။ ဢၼ်ထူၼ်ႈၸဵတ်းမႃးၼႆႉ ၵႄႈႁွၼ်ႉၼႂ်းၶႃႈၼႃႇ ดับกระหาย ทำให้ไม่หิวน้ำ ၼႃႇ။ ဢၼ်ၼႆႉ อ้างอิงจากหนังสือสารานุกรมสมุนไพรไทยจีน ၼႆႉၶႃႈ ဢဝ်မႃးတီႈၼႆႈၶႃႈၼေႃႈ။ ယဝ်ႉၵေႃႈ ၵႄႈလွင်ႈၶေႃႈပႅတ်ႇ ၵႄႈလွင်ႈเบาหวานၶႃႈ ယူႇၼႂ်းၼႆႉ ၸွႆႈလွင်ႈယဵဝ်ႈဝၢၼ်ၼၼ်ႉၶႃႈ။ ၵဝ်ႈမႃး ၸႂ်ႉၶႃႈၸိူဝ်ႉၼွင် ၸႂ်ႉၶႃႈၸိူဝ်ႉၼွင်ၶႃႈၼႃႇ။ ယဝ်ႉၵေႃႈ 10 မႃး ၵႄႈၵႃႇမရူၵ်ႈၼႃႇ ၽႂ်ပဵၼ်ၼွင်ၼႂ်း ပဵၼ်ၼႂ်းၵၢၼ်တိတ်းၸိူဝ်ႉ ၼႂ်းၵၢၼ်တူၵ်းၶၢဝ် ၽူႈယိင်းၶႃႈၼႃႇ ၽူႈယိင်းၸိူဝ်းၼၼ်ႉၶႃႈၼႃႇ ဢၼ်ပဵၼ်ၼွင်ၼႂ်းဝႃႈ ပဵၼ်ၸိူဝ်းၼင်ႇ တိတ်းၸိူဝ်ႉ လိူတ်ႈဢွၵ်ႇ လိူတ်ႈမႃး ဢမ်ႇႁူႉတီႈႁူႉတၢင်း တူၵ်းၶၢဝ်လႄႈ ၶူပ်းၶူပ်းၶၼ်းၶၼ်း ၼႂ်းၶျွင်ႈၶွတ်ႇၶွင်ၽူႈယိင်းၼၼ်ႉၼႆၶႃႈ ၵိၼ်ယႃၵေႃႈဢမ်ႇႁၢႆ သွတ်ႇယႃၵေႃႈဢမ်ႇလီ ဢၼ်ၼႆႉ ၶေႃႈထူၼ်ႈ 10 ၼႆႉၼႃႇ ၵႄႈၵႃႇမရူၵ်ႈ တေၸွႆႈလႆႈၼႃႇ။ 11 ၸွႆႈလပ်းၽိတ်ႉၼႃႇ ၸွႆႈလပ်းၽိတ်ႉၼႂ်းၵရူၵ်ႇၼႃႇ ၽႂ်ၸိူဝ်းဢၼ်မီးၽိတ်ႉယူႇၼႂ်းလုပ်ႇႁဝ်းၼၼ်ႉၶႃႈၼေႃႈ မီးဢေႇယႃၶဝ်ႈၵႂႃႇၵဵပ်းႁွမ် ၵူၼ်းၼင်ႇ ၵူၼ်းဢၼ်ႁဵတ်းၵၢၼ်ယူႇၼႂ်းသူၼ်ဢေႇယႃ သိတ်ႇယႃၼႂ်းသူၼ်မၢၵ်ႇၸွၵ်း ႁဵတ်းၵၢၼ်ဢၼ်ၸိူဝ်းၵဵဝ်ႇလူၺ်ႈဢေႇယႃ သၢၼ်ၶေႇမီႇ ဢၼ်မၼ်းသုတ်ႇတူမ်ၶဝ်ႈ မိူဝ်ႈႁဝ်းဢသၢၵ်ႈပႆႇၼမ်တႄႉ ဢမ်ႇပဵၼ်သင်ၶႃႈ ပီႈၼွင်ႉၶႃႈ။ ပေႃးဢသၢၵ်ႈၼမ်မႃးၼႆ မၼ်းၸၢင်ႈပဵၼ်ၶႃႈၼႃႇ။ ဢၼ်ၼႆႉတေၸွႆႈလႆႈ။ 11 ၼႃႇ 12 แก้อักเสบในร่างกาย ၽႂ်ၵေႃႈယဝ်ႉ ပေႃးၸဵပ်းၼိူဝ်ႉၸဵပ်းတူဝ် မၢတ်ႇၸဵပ်း ၵႃးလူမ်ႉၵႃးတမ်ၼႆႉ မၼ်းတေၸွႆႈၼႃႇ မိူၼ်ၸိူင်ႉ ဢၵ်ႇသဵပ်ႇၼႂ်းၼိူဝ်ႉၼႂ်းတူဝ် ႁွႆးမၢတ်ႇၸဵပ်း။ 13 မႃး รักษาแผลที่เน่าพุพอง ၸွႆႈထႅင်ႈလႆႈ ဢၼ်ၼႆႉၶႃႈ ယူႇၼႂ်းၼႆႉၶႃႈၼႃႇ။ 14 မႃး แก้เม็ดตุ่มครบคัน ၼႃႇ แก้ผดผื่น။ 15 မႃး เคล็ดขัดยอก ၼႆႉ เคล็ดขัดยอก မၼ်းၸႃႉ လူမ်ႉဢႃႉ တဝ်ႈဢႃႉၼႃႇ ႁဝ်းဢဝ်ၵိၼ်ၼႆႉ မၼ်းတေၸွႆႈလႆႈ။ 16 မႃး บำรุงเลือด ၼႃႇ ၸွႆႈႁႅင်းလိူတ်ႈ။ 17 မႃး บำรุงร่างกาย ၼႃႇ ထႅင်ႈႁႅင်းတူဝ်ၼႃႇၶႃႈ ပီႈၼွင်ႉၶႃႈ။ 18 မႃး ၸွႆႈลด ၼႃႇ ปอดตัวเจ้าเก่า ၼႃႇ ဢမ်ႇၸႂ်ႈၶႃႈ 18 ၸွႆႈလွင်ႈဢၼ်ၽူႈယိင်း လင်ဝၢႆးၵိူတ်ႇလုၵ်ႈၼၼ်ႉၶႃႈ လင်คลอดบุตร ၼႃႇ ဢၼ်ၼႆႉ ၵိူတ်ႇမႃး လုၵ်ႈဢွၼ်ႇၵိူတ်ႇမႃးၼိုင်ႈၵေႃႉ မိူဝ်ႈတေဢွၵ်ႇၵေႃႈ ဢုမ်ႈ 9 လိူၼ် ၼႃႇ ၵၢမ်ႇၼိူဝ်ႉၵေႃႈလီ ဢုင်ႈ ၸိူင်းၵၢၼ်းၵေႃႈလီ ၵၢမ်ႇၼိူဝ်ႉ ၼႃႇ ၵူႈတီႈၵူႈတၢင်းၼၼ်ႉၼႆၶႃႈၼႃႇ မၼ်းတေၸဵပ်း မၼ်းတေၸမ်ႉ ၽိူဝ်ႇဢွၵ်ႇၼႆၼႆႉၵေႃႈ ပဵင်ႇလုၵ်ႈဢွၵ်ႇမႃး ဢွၵ်ႇယဝ်ႉ ဢမ်ႇၵႃး မႃးလႆႈလဵင်ႉထႅင်ႈပီ 2 ပီ တေလႆႈမီးယႃလီ ၸွႆႈႁႂ်ႈပေႃးလႆႈမိူၼ်ၼင်ႇ ฟื้นฟู ၼၼ်ႉၶႃႈၼႃႇၼေႃႈ ฟื้นฟู ၵေႃႈထႅင်ႈႁႅင်းမၼ်းၼႆၶႃႈၼႃႇ။ ယဝ်ႉၵေႃႈ 19 ขับไล่ความเย็น ဝႃႈၼႃႇ ၼႂ်းတူဝ်ၼႂ်းၶိင်းႁဝ်း ပေႃးမၼ်းၵတ်းမၼ်းလၢင်ႇ မိုဝ်းလၢင်ႇ ႁဵတ်းႁိုဝ်ၵေႃႈ ဢမ်ႇဢုၼ်ႇဢမ်ႇမႆႈၼၼ်ႉၶႃႈၼႃႇ ဢၼ်ၼႆႉတေၸွႆႈလႆႈၶႃႈဝႃႈၼႃႇ ၼႂ်း ပိူၼ်ႈႁွင်ႉဝႃႈ ข้าวเย็นใต้။ ယဝ်ႉၵေႃႈ 20 မႃးၼႆႉ ၸွႆႈขับสารพิษ ၼႃႇ ဢဝ်သၢၼ်ၽိတ်ႉ ระงับพิษ ၼႃႇ พิษ ระงับพิษ ၶႃႈ ระงับ ၼႆႉ မိူၼ်ၼင်ႇဝႃႈ တေပဵၼ်ၵေႃႈ ဢမ်ႇပဵၼ်ၼမ်ၼၼ်ႉၶႃႈ မၼ်းတေယင်ႉဝႆႉ ၵိုတ်းဝႆႉႁႂ်ႈၼၼ်ႉၶႃႈၼႃႇ လိုဝ်ႈဝႆႉၼႆၶႃႈၼေႃႈ။ 21 ၸွႆႈလွင်ႈၶေႃႈၶဝ်ႇၶႃႈၼႃႇ ၸွႆႈလွင်ႈၶေႃႈၶဝ်ႇၶႃႈ ပီႈၼွင်ႉၶႃႈ ဢၼ်ၼႆႉပဵၼ်ဢေႇယႃႇမႂ်ႇ ဢၼ်ၶဝ်ႁဵတ်းဢွၵ်ႇမႃးၼႆၶႃႈၼႃႇ ဢၼ်ၼႆႉၵေႃႈ ၶႂ်ႈမႃးတၢင်ႇၼႄပီႈၼွင်ႉၶဝ်ၼႆၶႃႈၼႃႇ ၼႆၶႃႈ ၸွႆႈလွင်ႈၶႆမၼ်း ႁႄႉၵင်ႈၵိၼ်ႇသႃႇ ၼႃႇ ယဝ်ႉၵေႃႈပဵၼ်ဢေႇယႃႇ မိူဝ်ႈၼႆႉၶဝ်လၢတ်ႈမိူဝ်းသၢမ်တူဝ်ၵူၺ်းၶႃႈ ၼႃႇ 20 မဵဝ်းၼႆႉ ပႆႇလၢတ်ႈသဵင်ႈၶႃႈၼႃႇ သၢမ်တူဝ်သီႇတူဝ်ၶႃႈၼေႃႈ မိူဝ်ႈၼႆႉ။ ယဝ်ႉၵေႃႈ ဢၼ်ထႅင်ႈဢၼ်ၼိုင်ႈ ပိူၼ်ႈႁွင်ႉဝႃႈ ယႃႈၶီႈၽိုင်ႈတႆး လုင်းၶမ်းမၢဝ်းၼႆႉၶႃႈ ၼႃႇ ယႃႈၶီႈၽိုင်ႈတႆး လုင်းၶမ်းမၢဝ်း မီးဝႆႉသွင်မဵဝ်းၶႃႈ ဢၼ်ၼႆႉ 100 ဝၢတ်ႇ ဢၼ်ၼႆႉ 50 ဝၢတ်ႇၶႃႈ ၼႃႇ မီးဝႆႉၸပ်းႁေႃၸပ်းႁိူၼ်းၼႆႉ လီၸိူင်ႉႁိုဝ်ၼႆၶႃႈ ပီႈၼွင်ႉၶႃႈ။ ၼိုင်ႈ လုၵ်ႈဢွၼ်ႇႁဝ်း ၼႃႇ ဢူႈမႄႈႁဵတ်းၵၢၼ်ယူႇၼႃႇ လႄႈ လူဝ်ႇတဝ်လိတ်ႈ ႁႃႈလိတ်ႈ သိူဝ်ႈလိတ်ႈၶူဝ်းဝၢင်းဝႆႉ လုၵ်ႈဢွၼ်ႇၵေႃႈလဵၵ်ႉ ဢမ်ႇႁူႉၸဵပ်း ဢမ်ႇႁူႉမႆႈ သမ်ႉမႃးငၢမ်သႂ်ႇၼႆ တေဢဝ်ႁင်တႃး ဢၼ်ၼႆႉတႃးလႆႈၶႃႈ ဢၼ်ၼႆႉၸွႆႈလႆႈၶႃႈ။ သွင်မႃး ႁွၼ်ႉၼႂ်း ဢမ်ႇႁွၼ်ႉၼႂ်းသေၵေႃႈလီၼႃႇ ၵၼ်ႇတေႃးၶႃႈ ၶႃႈႁဝ်းတၼ်းသူပ်းႁႂ်ႈပီႈၼွင်ႉၶဝ်ႁၼ် ပေႃးဝႃႈႁဝ်းၵိၼ်ၶဝ်ႈလႄႈ မၢင်ပွၵ်ႈ မၼ်းၵႆႉပဵၼ်ၶႃႈၼႃႇ ၶူပ်းသႂ်ႇၼင်ၵႅမ်ႈႁဝ်းၼႆႉၶႃႈၼႃႇ ၶူပ်းသႂ်ႇၼႂ်းသူပ်းႁဝ်းၼႆႉၶႃႈ ၶူပ်းပႆမၼ်းၵေႃႈ ဢၼ်လႂ်ၵေႃႈ ဢမ်ႇႁူႉ ၶဝ်ႈၼႂ်းပုမ်ၶိုၼ်းၼႃႇ ၼႃႇ ၼိူဝ်ႉမၼ်းပုတ်းဢွၵ်ႇမႃးၼႆႉ မၼ်းတေပဵၼ်ႁွႆးမၢတ်ႇၸဵပ်းဝႆႉၶႃႈ။ ၵွပ်ႈဝႃႈ မၢင်ပွၵ်ႈႁဝ်းၵိၼ်ၼႆႉလႄႈ ႁဝ်းၶၢတ်ႇသတိၼၼ်ႉ ၵိၼ်ၼႆႉၼႃႇ ၵဵဝ်ႇၵႂႃႇၵဵဝ်ႇမႃး ၼိူဝ်ႉမၼ်းမုတ်ႉ ပုတ်းလဵဝ် သမ်ႉငၢပ်ႈသႂ်ႇၼႆၵေႃႈ မၼ်းၸၢင်ႈဢဝ်ၼိူဝ်ႉပွတ်းဢၼ်ယူႇၼႂ်းသူပ်းႁဝ်းၼႆႉ ဢွၵ်ႇၸွမ်းၶႃႈ။ ပေႃးပဵၼ်ႁဵတ်းၼႆ ႁဝ်းဢသၢၵ်ႈၼမ်မႃး မၼ်းႁၢႆထိူင်းၶႃႈ ပီႈၼွင်ႉၶႃႈ မၼ်းႁၢႆထိူင်းၼႃႇၶႃႈ။ ပေႃးႁၢႆထိူင်း တေႁိုဝ်လႃႇ ဢၼ်ၼႆႉၵိၼ်လႆႈတႃးလႆႈၶႃႈ ၵွပ်ႈဝႃႈမၼ်းပဵၼ်ၶီႈၽိုင်ႈၶႃႈၼေႃႈ။ ယဝ်ႉၵေႃႈပဵၼ်ဢေႇယႃႇ ၶႃႈဢဝ်မႃးပွင်ပွင်ဝႆႉ ၼိုင်ႈၵသၢပ်ႇယႂ်ႇယႂ်ႇ သွင်ၵသၢပ်ႇယႂ်ႇယႂ်ႇ ဢဝ်ဢွၵ်ႇမႃးပဵၼ်ဢေႇယႃႇ လိူဝ်ဢိတ်းဢွၼ်ႇ 1 လိတ်ႉၵူၺ်းၶႃႈၼႃႇ။ ၶႃႈႁဝ်းႁဵတ်းၶလိပ်ႉတၢင်ႇဝႆႉယူႇ ဢၼ်ၼႆႉၸွႆႈလႆႈၶႃႈၼႃႇ။ โรคผิวหนัง โรคผิวหนัง เกลื้อนกระ เรื้อนกวาง ၼႃႇ ပီႈၼွင်ႉတႆးဝႃႈ ႁဝ်ႈၵႂၢင်ၼၼ်ႉၶႃႈၼႃႇ။ ယဝ်ႉၵေႃႈ မိတ်ႈပၢတ်ႇ မိတ်ႈထိူဝ် ၸပ်းသႂ်ႇတဝ်လိတ်ႈ ဢၼ်မႆႈ ဢၼ်ပွင်း ၼမ်ႉႁွၼ်ႉမႆႈ ၸိူဝ်းၼႆႉၵေႃႈ ဢဝ်တႃးလႆႈ မၼ်းဢမ်ႇမိူၼ်ယႃႈမွင်ႇၶႃႈၼႃႇ။ မိူဝ်ႈၼႆႉ ၶႃႈႁဝ်းယွၼ်းမႃးၶွတ်ႇယွတ်ႈတၢင်ႇၼႄ ယဝ်ႉၵေႃႈ တၢင်ႇၵျေးၸူးထိုင် ၼမ်ႉၸႂ် ၽူႈပၼ်ဢဵၼ်ပၼ်ႁႅင်း ယဝ်ႉၵေႃႈ ၽႂ်သေၵေႃႈလီ ဢၼ်ပဵၼ် ၸွမ်းၼင်ႇ เยื่อหวาน ไขมันสูง ၼႃႇ ပဵၼ်ႁူင်းလုၵ်ႈဢွၼ်ႇတူၵ်းၶၢဝ် ၼႃႇ ပဵၼ်ႁူင်းလုၵ်ႈဢွၼ်ႇတူၵ်းၶၢဝ် ၶႂ်ႈၵိၼ်ၼႆၵေႃႈ သင်ႇလႆႈၶႃႈၼေႃႈ။ မိူဝ်ႈလဵဝ် ၶႃႈႁဝ်းၶၢႆပွင်ၵၼ်ၼႆႉ ပဵၼ်ႁွႆႉၵႃႈႁိုဝ်ၶႃႈ 340 ပေႃးပွင်ၵၼ် ပေႃးဢဝ်မဵဝ်းလဵဝ် တင်းၵႃႈသူင်ႇၵဵပ်းပၢႆတၢင်း 180 ၶႃႈ ဢၼ်ၼႆႉ ၼႃႇ ပဵၼ် 180 ၵူၺ်းၶႃႈ ၼႃႇ။ ပေႃးဝႃႈ ၽႂ်ၶႂ်ႈလႆႈၼႆၵေႃႈ ပၼ်ဢဵၼ်ပၼ်ႁႅင်း တူဝ်တႅၼ်း မိူင်းၼိုင်ႈလႄႈမိူင်းၼိုင်ႈ ပေႃးၶႂ်ႈလႆႈၵေႃႈ ၼႅတ်ႈသင်ႇမႃးၶႃႈၼႃႇ ၼႅတ်ႈသင်ႇမႃးၶႃႈ။ ပဵၼ်ဢေႇယႃႇ ဢၼ်ႁၢမ်ႈလႆႈၶႃႈ ၵိၼ်ယဝ်ႉႁူႉၵမ်းလဵဝ်ၶႃႈ။ ပေႃးၽႂ်မီးၶႆမၼ်းဝႃႈ ၽႂ်မီးၶႆမၼ်းၼမ် ပေႃးၵိၼ်ယဝ်ႉ ၶေႃးတေႁႅင်ႈ မိူၼ်ၼင်ႇၶေႃးႁႅင်ႈ ပေႃးၶေႃးႁႅင်ႈ ႁဝ်းၵိၼ်ၼမ်ႉၵေႃႈ တေယဵဝ်ႈပႅတ်ႈ ယဵဝ်ႈပႅတ်ႈၼၼ်ႉ မၼ်းတေသုၵ်ႈၶႃႈၼေႃႈ မၼ်းတေသုၵ်ႈဢဝ်ၶႆမၼ်း ဢဝ်ၵွင်ႉ ဢဝ်ဢၼ်လီဢွၵ်ႇၼႂ်းတူဝ်ႁဝ်း။ ဢၼ်ၼႆႉၵေႃႈ ယွၼ်းမႃးၽၢၵ်ႇတွၼ်ႈ တၢင်ႇၵျေးၸူး ႁႂ်ႈပီႈၼွင်ႉတႆးႁဝ်းၶဝ်ယူႇလီ ႁဵတ်းၵၢၼ်ၵေႃႈ ႁႂ်ႈၶိုၼ်ႈယႂ်ႇတူဝ်းတွၼ်း ယႃႇပေဢဝ်ပဵပ်ႇပိူၼ်ႈ မိူၼ်ပီႈၼွင်ႉထႆးဝႃႈၼႃႇ ယႃႇပေပေႉၵိၼ်ပိူၼ်ႈ။ ပိူၼ်ႈဢၼ်ဝႃႈၼၼ်ႉ ၽႂ်ၶႃႈ တူဝ်ၸဝ်ႈၵဝ်ႇ လုၵ်ႈၼွင်ႉတပႄး ผู้อันมีบุญคุณ มีพระคุณต่อเรา เอาหน้า เอาการ เอางานมาให้เรานะ ပဵၼ်တႆး ႁဝ်းမီးတၢင်း ဢၼ်ပိူၼ်ႈဝႃႈၼႃႇ ထႆးသယၢမ်း ပိူၼ်ႈဝႃႈမီးသင်ၵေႃႈ မီးယိမ်းၼႃႇ ပိူၼ်ႈႁွင်ႉမေႃယုမ်ႉ တႆးႁဝ်းၵေႃႈမီးဢၼ်သိုဝ်ႈယူဝ်းၼၼ်ႉၶႃႈၼႃႇၼေႃႈ မီးမဵတ်ႉတႃႇ မီးၸႂ်လီ ႁဝ်းၵေႃႈလူဝ်ႇႁၵ်ႉသႃဝႆႉ ယႃႇပေႁႂ်ႈပိူၼ်ႈၵႂႃႇယူႇတီႈလႂ်သေ ႁႂ်ႈပိူၼ်ႈပေႃးယုၵ်ႉယွင်ႈဢၢမ်းဝႃႈ တႆးႁဝ်းလီၼႃႇ။ ၵွပ်ႈၼၼ် ပေႃးဝႃႈ တႆးႁဝ်းဢမ်ႇလီ ဢမ်ႇမီးၸဝ်ႈၶူးဝႃးပေႃႈၼႃႇ ပဵၼ်ထႆးတႄႉတႄႉ ၶႂ်ႈပဵၼ် ၵႂႃႇယူႇၸွမ်းတႆးႁဝ်းၼႆႉ ၵွပ်ႈသင်ၼႆ တႆးႁဝ်းမၼ်းမီးဢၼ်ပိူၼ်ႈဢမ်ႇမီး ယၢမ်းၼႆႉႁဝ်းဢမ်ႇမီးၵၢၼ်ပူၵ်းပွင်တူဝ်ၸဝ်ႈၵဝ်ႇလႆႈၼႆၵေႃႈ မိူဝ်းၼႃႈမႃး ႁဝ်းႁၵ်ႉသႃဝႆႉ ႁဝ်းႁၵ်ႉၽိင်ႈထုင်းႁဝ်းဝႆႉ မီးပိင်ႇၺႃႇသင်ၵေႃႈ ႁဵတ်းႁႂ်ႈမၼ်းလီ ႁဝ်းႁဵတ်းၵၢၼ်သင်ၵေႃႈ ႁဵတ်းႁႂ်ႈမၼ်းလီ ဝၼ်းၼိုင်ႈမႃး ပေႃးႁဝ်းမၢၵ်ႈမီးမႃးၼႆ ႁဝ်းၵေႃႈဢမ်ႇၸၢင်ႈဢဝ်ၵႂႃႇတီႈလႂ် မၼ်းၵေႃႈတေလႆႈၸွႆႈၶိုၼ်း ပေႃးၵႂႃႇႁႃ ၸိူဝ်ႉၸၢတ်ႈၸိုင်ႈတႆးႁဝ်း ႁႂ်ႈပေႃးလႆႈလွတ်ႈလႅဝ်းၵွၼ်းၶေႃႁင်းႁဝ်းၼၼ်ႉၼႆႉ ဢၼ်ၼႆႉၵေႃႈ ၵူႈၵေႃႉၶႃႈႁဝ်း တိုၼ်းႁူႉဝႃႈ တိုၼ်းယိူင်းဢၢၼ်း လမ်ႇလွင်ႈလိူဝ်ပိူၼ်ႈၼႆႉ ႁႂ်ႈယူႇလီ ပေႃးယူႇလီၵေႃႈ ႁဵတ်းၵၢၼ်လႆႈ ပေႃးႁဵတ်းၵၢၼ်လႆႈ ၶႂ်ႈႁဵတ်းတြႃးၵေႃႈလႆႈ ၶႂ်ႈၸွႆႈလိူဝ်ပိူၼ်ႈၵေႃႈလႆႈ ပေႃးဢမ်ႇယူႇလီ ႁဵတ်းၵၢၼ်ၵေႃႈဢမ်ႇလႆႈ ငိုၼ်းၶမ်းၵေႃႈဢမ်ႇမႃး ယႃႇပေဝူၼ်ႉၼမ်ၵၼ်ၼႆဝႆႉၶႃႈၼႃႈ။ ယွၼ်းႁႂ်ႈပီႈၼွင်ႉၶဝ် ၸွႆႈသျႄး ယဝ်ႉၵေႃႈ တၢင်ႇထိုင်ၼမ်ႉၸႂ် ၽူႈပၼ်ဢဵၼ်ပၼ်ႁႅင်း တူဝ်တႅၼ်းၵူႈမိူင်းမိူင်းၼႃႈ ဝဵင်းတၢင်ႉယၢၼ်း ဝဵင်းမိူင်းသူႈ ဝဵင်းမိူင်းယႆ ဝဵင်းလႃႈသဵဝ်ႈ ဝဵင်းလၢႆးၶႃႈ ဝဵင်းလၢင်းၶိူဝ်းၼႃႈ ယင်းမီးဝႆႉထႅင်ႈလၢႆမိူင်းၼႃႈ ၸွမ်းၼင်ႇတွင်ႇၸီးၵေႃႈ ၶႃႈႁဝ်းတေဢဝ်မိူဝ်းဝႆႉဢဝ်ၶႃႈၼႃႈ။ ၽႂ်ဢၼ်ၶႂ်ႈလႆႈ ၼိုင်ႈ မီးၶႂ်ႈပဵၼ်တူဝ်တႅၼ်းၼၼ်ႉၶႃႈၼႃႈ ၵူၺ်းၼႃႇဝႃႈ ၶႂ်ႈပဵၼ်တူဝ်တႅၼ်း ၼိုင်ႈ မီးတူဝ်ထူပ်းဢိတ်းၼိုင်ႈ သွင် မီးၸႂ်ႁၵ်ႉယႃတႆးဢိတ်းၼိုင်ႈ ၶႃႈႁဝ်းႁပ်ႉၼႃႈ မိူင်းၼိုင်ႈ ၼိုင်ႈၸဝ်ႈၼႃႈ မိူင်းၼိုင်ႈ ၼိုင်ႈၸဝ်ႈၼႃႈ ဢၼ်ၼႆႉၵေႃႈ ယွၼ်းၽၢၵ်ႇတွၼ်ႈၼႃႈ သီႇပေႃႉ သႅၼ်ဝီ မူႇၸေႊၼႃႈ ႁွတ်ႈထိုင်တီႈလႂ်ၶႃႈ ၵဵင်းတုင် မိူင်းၽႅၵ်ႈၼႃႈ ႁွတ်ႈထိုင်တီႈလႂ်တီႈလႂ်ၼႃႈ ဢၼ်ၶႃႈႁဝ်းတၢင်ႇလၢတ်ႈၼႄၼႃႈ ၸွမ်းၼင်ႇတီႈလႂ်တီႈလႂ်ၼႆႉၵေႃႈ ၸွႆႈတူၺ်းၼႂ်းၽဵတ်ႉၶႃႈႁဝ်းၼႆႉၼႃႈ ၽဵတ်ႉၶႃႈႁဝ်း မိူဝ်ႈလဵဝ်မီး ယႃတႆးလုင်းၶမ်းမၢဝ်း ပဵၼ်ၽႃႇသႃႇဢင်းၵိတ်ႉ ယဝ်ႉၵေႃႈ In Love Tai Channel ဢၼ်ၶႃႈႁဝ်းလၢႆႉယူႇယၢမ်းမိူဝ်ႈလဵဝ်ၼႆႉၼႆၶႃႈၼေႃႈ။ မိူဝ်ႈၼႆႉ ယွၼ်းမွၼ်းမွၼ်း ႁႂ်ႈပီႈၼွင်ႉၶဝ် ၵႂႃႇတၢင်းလႂ်မႃးလႂ် ႁၵ်ႉသႃဝႆႉ တၢင်းသိုဝ်ႈယူဝ်းတႆး ယႃႇပေႁႂ်ႈပိူၼ်ႈမႃးလၵ်ႉဢဝ် ဢၼ်တၢင်း ဢၼ်တႆးႁဝ်းမီးဝႆႉ။ မႂ်ႇသုင်ၶႃႈ မႂ်ႇသုင်ၶႃႈ ယိၼ်းၸူမ်းၼမ်ၼမ်ၶႃႈ။